လၢႆၵႂႃႇၸွမ်းပီႈၼၼ်ႉၼႆ ပီႈဢိူၺ်း ၼွင်ႉယိင်းၵေႃႈ ၽွမ်ႉဢူႈတႃႇသေႇၶႃႈ။ ပီႈတေသူးၼွင်ႉၸိူင်ႉႁိုဝ် ပီႈတေထၢမ်ၼွင်ႉၸိူင်ႉႁိုဝ်ၶႃႈလႃႇ ပီႈဢိူၺ်း။ ပႂ်ႉထွမ်ႇလႄႈ ၵၢင်ၸႂ်ပီႈမီးၸိူင်ႉႁိုဝ်ၵေႃႈ ပႂ်ႉထွမ်ႇလႄႈ ၸၢမ်ၶမ်းဢိူၺ်း။ သင်ဝႃႈ ထွမ်ႇမတႃႇ ထွမ်ႇမတႃႇ လႃႇလႃႇယႄႇလႄႇ ၶမ်းၶႅၼ်ႇပေႃးတွၵ်ႇၸုမ်ႇ ၽီဢုမ်ႈလူင်မႃးသူင်ႇပၼ်ႁႂ်ႈႁဝ်းႁၼ်ၼႆ။ ၶမ်ႈဝႃးၶမ်ႈမႃးသိုဝ်ႈၼႃႇၼေႃႈ ပီႈၼွၼ်းၼၼ်ႉၼေႃႈ ပႆလပ်းမႃးၵေႃႈ ႁၢင်ႈပေႃးၽၼ် ပႆႁၼ်ၼွင်ႉၸၢႆး သၢင်ၶုၼ်ပီႈပေႃးတွင်း။ ၸႂ်ႈၼၼ်ႉၶႃႈယဝ်ႉ ပီႈၼႆႉ။ တႄႉ သၢင်ၶုၼ်ၼႆႉ။ ၶမ်ႈၼႆႉ တေတူၺ်းလူးလႆႈဝႃႈ မုၼ်ၼၢမ်ႇၵၢမ်ႇမႃးသုၼ်ႇ မုၼ်ၼၢမ်ႇၵၢမ်ႇယႂ်ႇ ၵိုင်ႇတၢင်းပီႈၸႂ် ၽဝ်ႇဝႆႉၵူႈမိူဝ်ႈ ႁၵ်ႉဢွၼ်ႇပီႈၼေႃႈ ႁဝ်းတေၵိုင်ႇတၢင်းၵေႃႉၸၢႆး သၢင်ၶုၼ်ပီႈႁဝ်းမွင်း။ ၽွင်းတေႃႈလဵဝ်ၼႆႉ ၸၢႆးပီႈယွၼ်းလၢတ်ႈၼႄၵႂႃႇၼေႃႈ လွင်ႈတၢင်းႁၵ်ႉပႅင်း ပီႈဢဝ်ႁၵ်ႉႁႅင်း မၼ်းၵိုမ်းမႃးၶိုင် မီးၵႃႈႁိုဝ်ၵေႃႈ တေသမ်ႉထုၵ်ႇ တေသမ်ႉထုၵ်ႇထွၼ်ပီႈ။ သင်ဝႃႈ ၸၢမ်ၶမ်းၼွင်ႉယိင်းပီႈဢိူၺ်း လွင်ႈဢၼ်ပီႈၸဝ်ႈႁၵ်ႉသူၼႆႉ မၼ်းငၢႆႈသႃႇမႃးၼေႃႈ ၵဵင်းတွင်း သဝ်းပွင်ၼၢင်း ၵိုင်ႇမိူင်းၵိုင်ႇၼၢင်းလဝ်ႈ ႁဝ်းတွၼ်းတေဢွႆႇၼေႃႈ ႁိုဝ်သမ်ႉမီးသင်ၼိုင်ႈမႃးတႅၵ်ႇတႅၵ်ႇမိူၼ် ႁိုဝ်သမ်ႉမီးသင်ၼိုင်ႈမႃးတႅၵ်ႇတႅၵ်ႇမိူၼ်။ ပဵၼ်ၸိူင်ႉၼႆယဝ်ႉ ပဵၼ်ၸိူင်ႉၼႆယဝ်ႉ ႁဝ်းတႄႉၼေႃႈ ဝႆႉၸႂ်ႁၵ်ႉသေၸၢမ်ၶမ်းလႄႈ ဢမ်ႇလႆႈ ဝႆႉၸႂ်ပီႈႁဝ်းလႄႈ ဢဝ်မိတ်ႈမူင်ႇသႂ်ႇတႅင်ႇ သႂ်ႇမႃးယဝ်ႉ တမ်ႇမႃးၶေႃး။ ၸၢမ်ၶမ်းမၼ်းၼွင်ႉယိင်းပီႈဢိူၺ်း လွင်ႈႁၵ်ႉၼႆႉ ဝႆႉၸႂ်ၼွင်ႉသမ်ႉ မိူၼ်ၼင်ႇဢူႈပဵမ်ႇၶဵမ် မႃးသွႆႈမိတ်ႈၼႃႇပတ်ႉတိူဝ်ႉ ၵိုၵ်းႁူမ်ႈပႃး ပႃးၼႃႇၸဝ်ႈသၢမ်မႃးလူး။ ၶျေႃးႁၵ်ႉပီႈ ထိုင်တီႈပေႃးလႆႈ ၶိုၼ်းသမ်ႉမႃး ၶိုင်ၽတ်းဢဝ်မႃးၵႂႃႇၼႃႈၵူၺ်း ၸွမ်းၶႆႈတၢင်းလင် ထိုင်တီႈပေႃးလႆႈ ၶိုၼ်းၽတ်းဢဝ်မႃးၵႂႃႇၼႃႈၵူၺ်း သေလႄႈ ၸွမ်းၶႆႈတၢင်းလင်ၼၼ်ႉဢေႃႈ။ ၸွင်ႇတေမိူၼ်ၼင်ႇၵႄႈၶႃႈ ၼႂ်းလွင်ႈဢၼ်ပီႈႁၵ်ႉၼွင်ႉၼႆႉ ပီႈဝႃႈမိူၼ်ၼင်ႇ ၶုၼ်သၢမ်လေႃး ၼၢင်းပဵၼ်ၼႆသေတႄႉၶႃႈ။ ၶွပ်ႈၸႂ်လႄႈ ၸၢမ်ၶမ်းဢိူၺ်း။ သင်ဝႃႈ ၸၢမ်ၶမ်းမၼ်းၼွင်ႉယိင်းပီႈဢိူၺ်း ဝႆႉၸႂ်ႁၵ်ႉၵၼ် မိူင်းၵူၼ်းလႄႈ ဢမ်ႇလႆႈၼႆၵေႃႈၼေႃႈ ႁဝ်းပေႃးလႆႈပဵၼ်လၢဝ်ယူႇ ၽႃႈထွင်ႇႁိူဝ်းၵွင်ၵၢင်ဢႃႇၵႃႇ သိတ်ႉၸႃႇဢွၼ်ႇၶုၼ်ပီႈတမ်းဝႆႉၼႂ်းၸႂ်ၼႃႇ။ ႁႂ်ႈမၼ်းၼင်ႇသူပ်းၼင်ႇၵႂၢမ်းသေၵမ်း။ ၶွပ်ႈၸႂ်လႄႈ ၸၢမ်ၶမ်းဢိူၺ်း။ ၶမ်းႁၵ်ႉပီႈ ၶမ်းႁၵ်ႉပီႈ သၢမ်ပီၼၼ်ႉ ယိင်ႈပွၵ်ႈ တူၺ်းလူးလဝ်ႈမျၢတ်ႈၼႃႇ သွင်ၸဝ်ႈ ပေႃးလႆႈၶိုၼ်းၶဝ်ႈမႃးၶွႆႈၵၼ်ၼႃႇ တီႈဢၼ်ၽႃႈၵွင်ၵၢင်ၵႃႈဝူင်း။ မိူဝ်ႈလဵဝ်ၼႆႉ ယႃႇပေႁႂ်ႈမီးလွင်ႈဢုပၢတ်ႈၼႃႇ ပီႈၸိုင်လၢတ်ႈၼႃႇ မႅင်ႇၼွင်ႉ ၸင်ႇဢဝ်ပေႃးတုင်းဢၢႆႈ လုၵ်ႈလၢဝ်မျၢတ်ႈဢူႈ ပဵၼ်တင်းၸဝ်ႈသၢမ်မႃးလူး။ ၶျေႃး ၼွင်ႉၸၢမ်ပီႈဢိူၺ်းၼေႃႈ။ ၼႂ်းၵႄႈၵၢင်တွၼ်ႈသူတွၼ်ႈႁဝ်းၼႆႉ ၵူၺ်းၵႃႈ တေႁႂ်ႈမီးမႆႉယၢဝ်းဢွၼ်ႇၵၢၼ်ႇ ၶၼ်တတ်းၼႃႈၼၢင်း တေႁႂ်ႈမီးမႆႉယၢဝ်းဢွၼ်ႇမႃးၶႅၼ်းၼႂ်းၵၢင်ၼႃႈတီႈၼေႃႈ။ ၶႄႇၸၢမ်ၶမ်းဢိူၺ်း တွၼ်ႈတႃႇတၢင်းႁၵ်ႉဢွၼ်ႇပီႈၼႆႉတႄႉ ႁႂ်ႈမိူၼ်ၼင်ႇဢူးပဵမ်ႇသၢမ်လေႃး ဝႆႉၸႂ်ႁၵ်ႉၵၼ်မိူင်းၵူၼ်းလႄႈ ဢမ်ႇလႆႈႁႂ်ႈမိူဝ်းလႆႈၵၼ်မိူင်းၽီ ႁႂ်ႈပေႃးလႆႈမိူၼ်ၼင်ႇ လိူၼ်လၢဝ်မီးတႂ်ႈၵၢင်ႁၢဝ်ၽႃႉသွမ်ႇသေလႄႈ 3 ပီၼိုင်ႈပွၵ်ႈ ႁႂ်ႈပေႃးလႆႈၶိုၼ်းမႃးၶႂ်ႈၺႃးၵၼ်ၼၼ်ႉ။ ပဵၼ်သမ်ႉဝႃႈ မိူဝ်ႈႁၵ်ႉၵၼ်မီးယူႇၼိူဝ်ၵၢင်ႁၢဝ်ၼႆၵေႃႈ ၼႂ်းၵႄႈၵၢင်တၢင်းႁၵ်ႉ တီႈႁႂ်ႈတူဝ်တွၼ်းၶုၼ်သၢမ်လေႃးၼၢင်းဢူးပဵမ်ႇၼၼ်ႉ ယႃႇႁႂ်ႈမီးၵၢၼ်သၢမ်တၢၼ်ႇမႃးႁႄႉ ၼႂ်းၵႄႈၵၢင်ႁႃႉၼႃႇ ၸၢမ်ၶမ်းဢိူၺ်း။ ၶႃႈပီႈ ၸွင်ႇတေမိူၼ်ၼင်ႇသူပ်းၼင်ႇၵႂၢမ်းပီႈလၢတ်ႈတႄႉၶႃႈလႃႇ ပီႈဢိူၺ်းၼႆ။ လွင်ႈတၢင်းပီႈဝႃႈ တၢင်းႁၵ်ႉဢွၼ်ႇပီႈလႄႈၼွင်ႉၼႆႉ ပီႈသမ်ႉဝႃႈ ဢမ်ႇလႆႈၵၼ်မိူင်းၵူၼ်း ႁႂ်ႈလႆႈမိူဝ်းႁူမ်ႈ လႆႈၵၼ်မိူင်းၽီၼၼ်ႉၼႆ ပီႈဢိူၺ်း ပေႃးမိူၼ်ၼင်ႇသူပ်းၼင်ႇၵႂၢမ်းဢွၼ်ႇပီႈတႄႉ ႁႃတီႈလၢတ်ႈပေႃးဢမ်ႇမီး ႁႃတီႈၼႄပေႃးဢမ်ႇလႆႈၶႃႈယဝ်ႉၼႆ။ ၵူၺ်းဝႃႈ ၶေႃႈၵႂၢမ်းဢွၼ်ႇပီႈလၢတ်ႈမႃးၼႆႉၵေႃႈ ၸိုဝ်ႈၵူႈၵမ်း ယၢမ်ႈၵူႈၶေႃႈ ပီႈပေႃးပီႈလၢတ်ႈၼိုင်ႈၵေႃႈ ထိုင်သွင်ၶႃႈ ပီႈဢိူၺ်း။ တႄႉပေႃးပီႈဢမ်ႇပျေႃႇ ၼွင်ႉၶႅၼ်းမွင်ၼႆ ပိူဝ်ႈထွမ်ႇတူၺ်းထႅင်ႈ ပွတ်းဢွၼ်ႇတွၼ်ႈၶႃႈၼႃႇ ပီႈဢိူၺ်း။ လၢတ်ႈလႄႈ ၸၢမ်ၶမ်းဢိူၺ်း။ မႄႈႁၵ်ႉဢွၼ်ႇၵေႃႈပဵၼ်ပီႈၼေႃႈ မိူဝ်ႈၵႆႈၼင်ႈပေႃးၼေႃႈ ဢၼ်မဵဝ်းႁွႆးမဵဝ်းတူၵ်းၵိၼ်ၼမ်ၼႂ်းၽိူၼ်ၼေႃႈ ၵေႃႈပႆႇၵိၼ်လႅၼ်မိူဝ်ႈတူၺ်းမိူဝ်ႈမၼ်းၶႆႈ သူပဵၼ်ၵူၼ်းၸၢႆးလႄႈ ၵႂၢမ်းပႆႇတူၺ်းမိူဝ်ႈသူပီႈၶိုၼ်းၶိုၼ်း။ ၼမ်ႉလၢႆးၼႆႉ ပီႈတႄႉ ပေႃးထူမ်ၵေႃႈဢမ်ႇၶိုၼ်းၶိုၼ်ႈ ပေႃးဢိုၼ်ယဝ်ႉၵေႃႈဢမ်ႇၶိုၼ်းၶၢႆႉၼႃႇ။ မိူဝ်ႈၼႆႉတႄႉ သင်ပဵၼ်ၽႆးၵိၼ်ၵူၼ်း သၢမ်ၶမ်းပႆႇတူၺ်းမိူဝ်ႈမၼ်းဢိူၼ်ႇ လၢတ်ႈၵႂၢမ်းပဵၼ်ၵႂၢမ်းႁူဝ်ပီႈၵူႈပီႈၶိုၼ်းၶိုၼ်း မိူၼ်ၸိူင်ႉႁဝ်းတႄႉ ပေႃးႁၵ်ႉၼႆၵေႃႈ မၼ်းၵႂႃႇသၢႆႁၵ်ႉလုမ်းလုမ်း။ ၼႆႉသၢမ်ၶမ်းဢွၼ်ႇၼင်ႇဢဝ်တႄႉ ၼႃႈႁၵ်ႉၼမ်ၼႃႇ ၼႃႈတႃႁၵ်ႉပၢၵ်ႇသၢဝ် ပဵၼ်ၼွင်ႉၵႅတ်ႇႁႂ်ႈပေႃးႁွပ်ႈၼႃႈပီႈ ၼွင်ႉဢမ်ႇပွႆႇပၼ်ႁႃလႄႈယူႇ ဢွၼ်ၸပ်းၸပ်းၼႂ်းၶႂၢင် ၵၢင်ၵႄႈၵူၼ်းမိူင်း။ တႄႉတႄႉၼႃႇ ၸၢမ်ၶမ်းၼႆႉ။ တႄႉၶႃႈပီႈ။ ဢေႃႈ ၼႆႉ ပေႃးဝႃႈသူႁၵ်ႉႁဝ်းတႄႉ သူပီႈၸႂ်ဝႃႈၼႆၵေႃႈ ပဵၼ်ၸိူဝ်းၵေႃႈ ပဵၼ်လႄႈၼေႃႈ ပီႈၸဝ်ႈ။ သူပီႈပဵၼ်ႁႅင်းၶဵမ်ၼၼ်ႉ ပႆႇၼွင်ႉပႆႇႁၢမ်ႈႁဵတ်းၵေႃႈ မႆႈလႅင်းႁွမ် ၼွင်ႉဢၼ်ႁႂ်ႈၸွမ်းပီႈ ပေႃးလႆႈပဵၼ်ၼၢႆးႁိူၼ်းၼၢႆး ၼွင်ႉႁဝ်းပီႈမႃး ၶႂ်ႈပဵၼ်မႄႈလဵင်ႉသထေး ႁူမ်ၸွမ်းပီႈႁဝ်းယူႇပျေႃႇပျေႃႇ။ မိူဝ်ႈၼႆႉလီၸၢင်ႈသၢင်ႈတၢင်းၸၢင်ႈသၢင်ႈတေႃႇ ၶွၼ်ႉၸွၵ်းလႄႈ မၢၵ်ႇတေႃႇမႃးလေႃႇၺႃး ႁူပ်ႉထူပ်းၵၼ်ယဝ်ႉ လုၵ်ႈပီႈ လုၵ်ႈပီႈၼေႃႈ။ ပေႃးမၼ်းၼင်ႇသုမ်းၼင်ႇၵႂၢမ်းၼွင်ႉလၢတ်ႈတႄႉ ႁႃတီႈၸႃႉမီး ႁႃတီႈလီသေ ၼွင်ႉယိင်းလႆႈပဵၼ်ၸိူင်ႉၼႆၶႃႈ ပီႈၼႆႉ လွင်ႈဢၼ်ၼွင်ႉယိင်းၶဝ် ပႆႇယၢမ်ႈႁူပ်ႉယၢမ်ႈထူပ်းၼႆ သူၵႃႈၼွင်ႉယိင်း ပဵၼ်ၽူႈမႃးသၢၼ်လႄႈ ပၢၼ်ၼႆႉၼႆ ယႃႇတေဝႃႈ ၼွင်ႉယိင်းၶဝ် တေမီးၸူႉမီးၸူးၶႃႈလႃႈ ပီႈဢိူၺ်းၼႆ။ ဢၢႆၵူၼ်းၸၢႆးၼႆႉ သင်ၼွင်ႉယိင်းဢမ်ႇလႆႈႁူပ်ႉလႆႈၺႃး မိူဝ်ႈၼႆႉ ၼွင်ႉယိင်းပႆႇယၢမ်ႈထူပ်းႁႄႉပွၵ်ႈၶႃႈၼႆ။ လွင်ႈတၢင်းဝႃႈ ႁၵ်ႉဢၼ်ဝႃႈ ၵျွင်းဝႃႈ မၼ်းပၼ်တုၵ်ႉၶ ယၢပ်ႇၽိုတ်ႇၵႃႈႁိုဝ်ၼႆ သၢမ်ၶမ်းလႆႈႁူႉမိူဝ်ႈၼႆႉၵူၺ်းၶႃႈ။ ၵျွင်းဝႃႈ တႃႇႁၵ်ႉၼႆႉ ပၼ်ႁႂ်ႈလိူတ်ႇမႆႈ ပၼ်ႁွင်ႉပၼ်ႁႆႈ ပၼ်ၶီပၼ်ငဝ် ၵေႃႉႁၵ်ႉတႄႉ ၵေႃႉဢၼ်လႅၼ်ယွၵ်ႇၼွင်ႉယိင်းတႄႉ တေဢဝ်ဢမ်ႇဢဝ်တႄႉဢမ်ႇႁူႉ ၼွင်ႉယိင်းတႄႉ ပဵၼ်ၸႂ်လူႉမၢင်ႇၽၢၵ်ႇ ၽၢတ်ႇယၢတ်ႇဝႆႉယူႇၸိူင်ႉၼႆၼႆ ၼွင်ႉယိင်းသမ်ႉတေႁိုဝ်ၶႃႈလႃႇ ပီႈဢိူၺ်း။ ပီႈတေႁၵ်ႉၼွင်ႉတႄႉတႄႉ ပီႈတေပႄႉၸႂ်တႄႉၶႃႈ ပီႈဢိူၺ်း။ ပေႃးၼွင်ႉပႄႉၸႂ်ၸပ်းၸွမ်းႁွမ်းပႆပီႈယူႇၼႆၵေႃႈ မိူဝ်ႈၼႆႉဝၼ်းၼႆႉ ႁႂ်ႈႁႃးပီႈၼွင်ႉသမ်ႉပေႃးလႆႈ မီးၶေႃႈသူပ်းသၢႆၵႂၢမ်း ႁူမ်ႈၶေႃႈႁူမ်ႈပေႃႈႁူမ်ႈမႄႈၵၼ်ၼၼ်ႉ ၼွင်ႉၸပ်းၸွမ်းႁွမ်းပႆလႄႈ ပီႈဢိူၺ်း။ ၸူမ်းၶႃႈပီႈ ပေႃးၼၼ် လွင်ႈႁၵ်ႉဢၼ်ၼွင်ႉယိင်းၼႆႉ ၼင်ႈတၢႆၼိုင်ႈသွၵ်ႇ ၼွၼ်းတၢႆၼိုင်ႈဝႃး သိၵျၢင်ႉတၢႆၶိုပ်ႈၼိုင်ႈၶႃႈ ပီႈဢိူၺ်း။ ၼႆႉပဵၼ်ႁိုဝ်ၵေႃႈ ပႄႉၸႂ်ၶႃႈ ပီႈဢိူၺ်း။ ပေႃးၼၼ်ၵေႃႈ ၼွင်ႉယိင်းတေႁူမ်ႈႁွမ်းၸွမ်းပီႈမိူဝ်းၶႃႈ။ ငိုၼ်း ႁွင်ႉငိုၼ်း ၵိုၼ်းဝႆႈၼႃႈ ငိုၼ်းၶမ်းမီးၵူႈပၢႆမႆႉ ၽႂ်ၵႆႉၵေႃႈပဵၼ်ပုၼ်ႈမၼ်း ငိုၼ်းၼမ်တႃသမ်ႇပေႉ လႄႈလႂ်ၵေႃႈမျၢတ်ႈ တိၵ်းတိၵ်း။ ငိုၼ်းၼမ်ၸင်ႇဢမ်ႇၽၢၼ် ၵၢၼ်ၼမ်ၸင်ႇဢမ်ႇၵွတ်ႇ ၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸရေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး သြႃႇၸဝ်ႈ ၸဝ်ႈသြႃႇပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်းၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸရေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈသေလႄႈ ယွၼ်းၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶသမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး မဝ်ႇၵႃး ၵဵဝ်ႇၸၢၵ်ႈ ၵုမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းႁွတ်ႈၽႅဝ်ပႃး ဢရိယသင်ႇၶႃႇ သြႃႇသမႃး ပီႈၼွင်ႉဢမျႃး ၽူႈထွမ်ႇယိၼ်း လူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ် သိုပ်ႇသၢၼ်ပၢႆ ပေႃႈၸိူဝ်ႉၸႃႉ မၼေႃးၵမ်ႇ မၵ်ႉႁူဝ်ၸႂ် ပီႈၼွင်ႉတႆး တဵမ်လူၺ်ႈ မဵတ်ႉတႃႇတြႃး သဵတ်ႈၸႃႇတြႃး ပေႃႇမႃးၼႂ်းၵႄႈၵၢင် မၼေႃးၵမ်ႇ မၵ်ႉႁူဝ်ၸႂ် ပီႈၼွင်ႉတႆး လႆႈပဵၼ်သႅင်ၾႆး ၶူဝ်ငိုၼ်းႁၢဝ်ၶမ်း ၵိူၼ်ႇငိုၼ်းၵိူၼ်ႇၶမ်း ၵုသူဝ်ႇငိုၼ်းၵုသူဝ်ႇၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး ႁႂ်ႈမီးသႅင်ၾႆးထွင်ႇ ပိူင်ပၼ်ၵၢမ်ႇၸတႃႇဝႃႇသၼႃႇ တူဝ်ၽႂ်ၸႂ်မၼ်း ႁႂ်ႈမီးပိင်ႇၺႃႇၺၢၼ်ႇ တၢင်းၶႅၼ်ႇလူင်ႉလႅၼ်ႇ ႁႂ်ႈမီးသိၼ် သမႃႇထိ ပိင်ႇၺႃႇ တႃႇယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ လေႃးၵီႇယ လေႃးၵုတ်ႉတရ သေတႃႉၼႆၵေႃႈ ႁႂ်ႈလုၵ်ႈလၢၼ်ပီႈၼွင်ႉတႆး လႆႈမီးသႅင်ၾႆးပၢႆးပိင်ႇၺႃႇ တၢင်းႁူႉတၢင်းမေႃ တၢင်းႁတ်းႁၢၼ် တႃႇတီႈတေပွင်ၵၢၼ်ႁႃလဵင်ႉတွင်ႉ တႃႇတီႈတေႁႂ်ႈပီႈလႄႈၼွင်ႉ ၼွင်ႉလႄႈပီႈ မိတ်ႈသူၺ်ႇပီႈၼွင်ႉ ဢူၺ်းၵေႃႉတႆးသေလီ ယူႇလူၺ်ႈၵၼ်လႆႈ ၼင်ႇႁိုဝ်တေဢမ်ႇလႆႈပၼ်တၢင်းၶီတၢင်းလိူတ်ႇတၢင်းမႆႈတေႃႇၵၼ် တၢင်းႁဵတ်းႁၢင်ႈသၢင်ႈပွင် ၵႅမ်မႃးၶတ်းၸႂ် ၸႂ်ၸႅတ်ႈၸၢင်ႈ တၢင်းလႅင်းပၢင်ႇ တီႈႁူပ်ႉထူပ်းၺႃး ၵဵဝ်ႇၸႃးယဝ်ႉဢွင်ႇ ပွင်ႇဝႃႈ ဢမ်ႇမီးၽႂ်လႂ်ၸွမ်းႁုပ်ႈၶႆႇသိမ်းဢဝ်ၶိုၼ်း ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေးႁဵတ်းမႃးႁႃလႆႈ ႁႂ်ႈလႆႈၸႂ်ႉၸၢမ်ႇႁပ်ႉၶၢမ်ႇ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ထိုင်ပေႃးလႆႈမီးၵေႃႉမႃးသိုပ်ႇသၢၼ် ၼႃႈၵၢၼ်ၼႃႈႁိူၼ်း ၽိင်ႈထုင်းၽႃႇသႃႇ သႃႇသၼႃႇ ပိၸေးဢယေးယႂ်ႇ ၸိူဝ်ႉၶိူဝ်းတႆး ၵူၼ်းသိုပ်ႇၵူၼ်း ပၢၼ်သိုပ်ႇပၢၼ် ႁႂ်ႈလုၵ်ႈလၢၼ်ပီႈၼွင်ႉတႆး မေႃဢုပ်ႇၵႂၢမ်းတႆး မေႃလၢတ်ႈၵႂၢမ်းတႆး မေႃထွမ်ႇၵႂၢမ်းတႆး သိုပ်ႇသၢၼ်တိုဝ်းၵမ် ပိုၼ်ၽႄႈၽိင်ႈထုင်း ပိၸေးဢယေးယႂ်ႇ ၸိူဝ်ႉၶိူဝ်းတႆး ၸွမ်းၵၼ်ၵူႈမိူဝ်ႈၵူႈဝၼ်း ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၼေႃႈ။ ထွမ်ႇတႄႇငဝ်ႈ တေႃႇထိုင်ပၢႆသေလႄႈ ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ် ၼဵၵ်းတိတ်းတၢမ်းယဝ်ႉၵေႃႈ လႆႈၵုသူဝ်ႇဢၵျူဝ်း ၼမ်ႉတွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ဢွင်ႇသေယတု ယၵုၶၼ် သၢမ်လမ်း တၢမ်ယႃႇသေ မဵတ်ႉတႃႇၵရုၼႃႇ ၸဝ်ႈဢေႇၶေႇၵင်ႇ ၽီသင်ပၢႆႈဢၼၼ်ႇ။ မိူဝ်ႈဢၼ်ၸဝ်ႈႁဝ်းသဝ်းယူႇၵျွင်း ဝေႇလုဝုၼ်ႇဝဵင်း ယႃႇၸၵျူဝ်ႇ တေႇဝတၢတ်ႈ ဢမ်ႇၼႃႇလူဝ်ႇ ဢၼ်ႁႂ်ႈၶမ်းၸဝ်ႈလွၼ်ႇတၢႆသဵင်ႈဝႆႉဢၼ်ႇ။ ၵူၼ်းတီႈမိူင်းၼၼ်ႉတင်းသဵင်ႈ ႁႂ်ႈမီးၸဝ်ႈၽုင်းတၶူဝ်း ၶႆႈၼေႃးပိူၼ်ႈမႃးယူႇသေ ၸွမ်းမၼ်းၵေႃႉလဵဝ်ၵူၺ်း။ ၶုၼ်ႁေႃၶမ်းတေႇဝတၢတ်ႈ လွမ်လၢတ်ႈၸႂ်ၵူတ်ႉတႅင်းထၢၼ်ႇ ဢၼ်ၵျၢမ်ႇလွင်ႈၵဝ်ယဝ်ႉ ၵေႃးတမမႂ်းၼႆႉ တေႁူႉတၢင်းၵျႃႉတၢင်းၶႅင်ၵဝ်တူၺ်း။ ဢၼ်ၸႂ်ႉပိင်ႇၺႃႇဢမ်ႇဢွင်ႇ လႆႈယႂ်ႇသိၼ်ၸွင်ႇ တွင်ႈတၢႆၸၢင်ႈပႆငၢၼ်းၼၼ်ႉၵႂႃႇ။ ၵမ်းၼၼ်ႉ ဢဝ်တင်းၼမ်ႉလဝ်ႈ 16 ဢုမ်ႇသႅင် တိုၵ်းပၼ်ၼႃႇလႃႇၵီႇရိ ၸၢင်ႈပၢႆးငႃႈလႅင်မဝ်းယၢမ်း ႁႂ်ႈမၼ်းလမ်းတႅင်းၸဝ်ႈ မိူဝ်ႈၽွင်းၸွတ်ႇတွမ်တုင်းၶဝ်ႈသွမ်ႈဝၢၼ်။ ငၢၼ်းႁႆႈပႅင်းၸၢင်ႈပၢႆးၵေႃႈ မႃးယုၵ်ႉငူင်းလႅၼ်ယၢင်း ဢၢင်ႈတႅင်းၸဝ်ႈ မၼ်းဢမ်ႇထိုင်လႆႈလႃးလႃး။ ၵႅၼ်ႇၸဝ်ႈဢဝ်တၢင်းမဵတ်ႉတႃႇပႃႇရမီႇတေႃႇ သွၼ်လေႃႇႁွတ်ႈၸိုဝ်ႈၸၢင်ႈပၢႆးၵေႃႈ ပေႃးၶုပ်ႉၼွမ်းၵူမ်ႈၵွမ်ႈမုၵ်ႉတူဝ်မႃး။ ယွမ်သွင်ႇငူင်းၵၢင်ႇငႃး ႁပ်ႉဢဝ်တြႃးမဵတ်ႉတႃႇၵႂႃႇ လႆႈယူႇသႃႇတတ်း ၸိုၼ်ႈၽုတ်ႉပၢၼ် ၵွင်တေႃႇမူႇပႃး ၸၢင်ႈပၢႆးငၢၼ်းၼႆၶႃႈဢေႃႈ။ ၼင်ႇႁိုဝ်တေဢွင်ႇပေႉ ၼင်ႇၸဝ်ႈၺႃးသင်မဝ်ၼမ်ႉသိုဝ်ႈ လိုမ်းၸၢတ်ႈလိုမ်းပၢၼ်။ ဢၼ်ယႃႇႁၢၼ်းၸဝ်ႈႁဵတ်းလုၵ်ႈလၢင်းလဵၵ်ႉ သေဢွၼ်ႇၼွၼ်းႁႄႉႁူဝ်တၢင်း။ ၸဝ်ႈၸွင်ႇမဵတ်ႉတႃႇပေႃးသူင်ႇဢုပ်ႇၸူး ၸၢင်ႈပၢႆးပေႃး ပေႃးမုပ်ႉၵွမ်ႈၵူမ်ႈႁူဝ်ဝၢင်း။ တၢင်းလႆႈႁဵတ်းသၢင်ႈမႃး ပႃႇရမီႇ ၶိုၼ်ႈပေႉၽေၶဵင်ႇ ၶိုၼ်ႈပေႉၽေၶဵင်ႇၶႃႈၼေႃႈ။ မဵတ်ႉတႃႇပႃႇရမီႇ သွၼ်ၸၢင်ႈပၢႆးယႂ်ႇ တေႃးသပေႃးယဵၼ်။ ၵိၼ်လဝ်ႈမဝ်းၶႆႇၵဝ်ၵေႃႈ ပေႃးပေႉႁၢႆဝၢႆး။ ႁဝ်းလူဝ်ႇၽေးဢွင်ႇ သိုင်ႈၼင်ႇၸဝ်ႈ ပေႉၽေးယႂ်ႇ ၼႂ်းၶမ်ႈဝၼ်းၼႆႉ။ ၸၢႆးလႄႈယိင်း ၵူႈၶိင်းၵူႈၼၢႆး ႁႂ်ႈဢွင်ႇႁႅင်း တိုၵ်းပေႉၽေၶဵၼ် တိုၵ်းပေႉၽေၶဵၼ်ၶႃႈၼေႃႈ။ ၸၢႆးၽူင်းၶႃႈဢေႃႈ။ ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ 062-649-9249 ၶႃႈ။ မၢႆၽူင်းၶႃႈ ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ ၽွင်ႈၸႅင်ႈလႅင်းပၼ်လႆႈ ဢုပ်ႇဢူဝ်းတွင်ႈထၢမ် တိူင်ႇပၢင်ႇလႅၵ်ႈလၢႆႈ ပိၼ်ႇလၢႆႈ ပၢႆးႁူႉပၢႆးမေႃ ပၢႆးႁူႉပၢႆးႁၼ် တေႃႇၵၼ်လႆႈ ပီႈႁူႉၼိုင်ႈ ၼွင်ႉႁူႉသွင် ၸွႆႈၵၼ်ၶိုင်ပွင် လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီ ၶွင်မျၢတ်ႈ တီႈပဵၼ်ပီႈၸေး ဢယေးယႂ်ႇ ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ်လႆႈ ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ပွင်ႇၸႅင်ႈလႅင်း တိူင်ႇပၢင်ႇ ဢုပ်ႇဢူဝ်း ဢိတ်းဢိတ်းဢွၼ်ႇဢွၼ်ႇ ထၢၼ်ႇတၼ်ႇယႃႇယႃႇ ၼင်ႇႁိုဝ်ႁဝ်းၶႃႈၼၼ်ႉ တေလႆႈဢုပ်ႇဢူဝ်းလႅၵ်ႈလၢႆႈ တၢင်းႁူႉတၢင်းမေႃ တၢင်းႁူႉတၢင်းႁၼ် တေႃႇၵၼ်လႆႈ မိူဝ်ႈၽုၺ်ႇၵႂၢမ်းၵေႃႈလႆႈ ဢမ်ႇၼၼ်ၵေႃႈ တေဢဝ် 9 မူင်းၵၢင်ၼႂ် တေႃႇပေႃးထိုင်ႁူဝ်ၶမ်ႈ ၼႂ်းၵႄႈၵၢင် 5 မိၼိတ်ႉ 10 မိၼိတ်ႉ လႅတ်ႇလၢႆႈ ၶိင်ႇၼႃႇလီႇၵွင်ႈ မွင်ယၢမ်းဢဝ်ၶႃႈ။ ယူႇတၢင်းၼႆႉ ၵႂႃႇပုၵ်ႉၸေႃႇ ဢမ်ႇတၼ်းၶိုတ်းပိူၼ်ႈ ပေႃႈၸေးလေး။ ယူႇတၢင်းၼႆႉ တေၵႂႃႇပုၵ်ႉၸေႃႇ ၶွင်တႄႉတႄႉ လႆႈတီႈလႂ်ဢေႃႈ။ ဢုပ်ႇဢူဝ်းတွင်ႈထၢမ် တိူင်ႇပၢင်ႇလႅၵ်ႈလၢႆႈလႆႈ တီႈမၢႆၽူင်းၶႃႈ ပေႃႈၸေးလေးပၢၼ်ၵဝ်ႇၶႃႈ။ ထိုင်ၶိင်ႇၼႃႇလီႇၵွင်ႈ မွင်ယၢမ်းမျၢတ်ႈယဝ်ႉဢေႃႈ။ ၶႃႈ ပေႃႈၸေးလေးပၢၼ်ၵဝ်ႇ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်းၼွမ်းဝႆႈ ၽိတ်ႈပၢင်း ႁူမ်ၸူမ်းႁပ်ႉတွၼ်ႈ မႂ်ႇသုင်ထိုင် ၵူႈၸဝ်ႈၵူႈပႃး တေႃႇပီႈၼွင်ႉဢမျႃး တၢင်းႁူင်းပွႆႇသဵင် တၢင်းဢွမ်ႇလူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်းထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 1980 သျႄး သိုပ်ႇထွမ်ႇယိၼ်းဢဝ် တီႈယႃႇတီႇၵႃႇ ပီႈလႄႈၼွင်ႉၼွင်ႉလႄႈ ပီႈၵေႃႈယဝ်ႉ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းၼႅတ်ႉတိတ်းတၢမ်းဝႆႉယူႇ တၢင်းလႅင်း ယူႇထုပ်ႉၵေႃႈယဝ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉဢေႃႈ PAN KAO ဢေႃႈ။ ပႆႇလႆႈၼဵၵ်းတိတ်းတၢမ်း ပႆႇလႆႈၸႃႇၵ ၸႅၵ်ႇမႅင်ႇ ၽႄႈသျႄးပၼ် ၽိတ်ႈမွၵ်ႇလၢတ်ႈပၼ် လုၵ်ႈလၢင်းလုၵ်ႈလၢၼ် ယႃႇတီႇၵႃႇ ပီႈလႄႈၼွင်ႉၼွင်ႉလႄႈ ပီႈၼႆႉၵေႃႈ ၶႅၼ်းတေႃႈ မဵတ်ႉတႃႇတြႃး သဵတ်ႈၸႃႇတြႃး ႁႂ်ႈလႆႈပေႃႇမႃး ၼႂ်းၵႄႈၵၢင် မၼေႃးၵမ်ႇ မၢၵ်ႇႁူဝ်ၸႂ် ပီႈၼွင်ႉတႆး လႆႈပဵၼ်သႅင်ၾႆး ၽိတ်ႈမွၵ်ႇလၢတ်ႈပၼ် ၸႃႇၵ မႅင်ႇပၼ် လုၵ်ႈလၢင်းလုၵ်ႈလၢၼ် ယႃႇတီႇၵႃႇ လုၵ်ႈလၢၼ် ပီႈၼွင်ႉတႆး လႆႈမီးသႅင်ၾႆးပိင်ႇၺႃႇ တၢင်းႁတ်းႁၢၼ် တႃႇတီႈတေပွင်ၵၢၼ် ႁႃလဵင်ႉတွင်ႉ ၼင်ႇႁိုဝ် ပီႈၼွင်ႉတႆးႁဝ်းၶႃႈ တေလႆႈယုၵ်ႉယွင်ႈလႅၵ်ႈလၢႆႈ လီသေဢွၼ်တွၼ်းသေၵဝ်ႇ ပီႈၼွင်ႉႁဝ်းၶႃႈၼေႃႈ။ ႁူပ်ႉထူပ်းၺႃးၵၼ် ပဵၼ်ဝၼ်းတၼင်းၼူၺ်ႇ ဝၼ်းတိတ်ႉၼင်ႇၼႆ တၵ်းတေလႆႈဢဝ် ၽိင်ႈထုင်းပၢႆးမွၼ်း လွင်ႈႁႆႈလွင်ႈတိူင်ႇ ပီႈၸေးဢယေးယႂ်ႇ ၸိူဝ်ႉၶိူဝ်းတႆး ၸၢတ်ႈသႅင်တႆး ပိုၼ်ၽႄႈပျႃးၼႄပၼ်ၵၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၸၢတ်ႈသႅင်တႆးႁဝ်းၶႃႈ တႄႇငဝ်ႈ ၵေႃႇတင်ႈပူၵ်းတင်ႈ မိူဝ်ႈပီသႃႇသၼႃႇ 2486 ၶႃႈ။ ၽူႈတီႈၶုၵ်းၶူၼ်ႉဝူၼ်ႉ ၵေႃႇတင်ႈပူၵ်းတင်ႈဢွၼ်တၢင်း ၵေႃႈပဵၼ်ပေႃႈထဝ်ႈဢေႃးၸေႇယ ၸႃႇတိဝဵင်းသီႇပေႃႉ မိူင်းတႆးပွတ်းႁွင်ႇ ပီႈၼွင်ႉႁဝ်းၶႃႈၼေႃႈ။ ပေႃႈထဝ်ႈဢေႃးၸေႇယႁဝ်းၶႃႈၵေႃႈ ၶုၵ်းၶူၼ်ႉဝူၼ်ႉယူႇ ၼႂ်းၽွင်းယၢမ်း 1 ပီတဵမ်တဵမ် ပီႈၼွင်ႉႁဝ်းၶႃႈ။ ၶုၵ်းၶူၼ်ႉဝူၼ်ႉလႆႈယဝ်ႉၼႄႇ ၵွင်မွင်းဝႅင်းႁႆႈၼင်ႇၼႆၼႄႇ ပတၼႃးႁႆႈၼင်ႇၼႆၼႄႇ ၵွင်ႁႆႈၼင်ႇၼႆၼႄႇ သႅင်ႇၼင်ႇၼႆၼႄႇ လင်ႇၵႃႇမၼ်းၶိုၼ်ႈလူင်းၼင်ႇၼႆၼႄႇ ၸိူင်ႉၼင်ႇၼႆယဝ်ႉ ၼႂ်းၽွင်းယၢမ်း 1 ပီယဝ်ႉ မၼ်းမူၼ်ႈမၼ်းပျေႃႇ ပဵၼ်ပုၼ်ႈၽွၼ်းလီၼႆ ပေႃႈထဝ်ႈဢေႃးၸေႇယၵေႃႈ ၸွင်ႇၵွႆႈပႃး မုၵ်ႉၸုမ်းၸၢတ်ႈသႅင်တႆး ဢွၵ်ႇၵႂႃႇပျႃးၼႄ ၸွမ်းၵၢၼ်ၸွမ်းၵျွင်း ၸွမ်းပၢင်ပွႆး တီႈၼၼ်ႈတီႈၼႆႈ ႁဵတ်းႁႂ်ႈၵူၼ်းသိုပ်ႇၵူၼ်း ပၢၼ်သိုပ်ႇပၢၼ် လုၵ်ႈလၢၼ်ပီႈၼွင်ႉတႆး ၵေႃႈလႆႈသိုပ်ႇသၢၼ် လွင်ႈႁႆႈလွင်ႈတိူင်း လွင်ႈလင်ႇၵႃႇၵပ်ႉပျႃႇ ဝေႃးႁႃႇရ ၵႂၢမ်းလီၵႂၢမ်းၵျႃႉ ပီႈၸေးဢယေးယႂ်ႇ ၽိင်ႈထုင်းပၢႆးမွၼ်း တၢင်းႁၢင်ႈလီ ၸိူဝ်ႉၶိူဝ်းတႆး ၸွမ်းၵၼ်မႃး တေႃႇမိူဝ်ႈလဵဝ်ၼႆႉၶႃႈၼေႃႈ။ ၵူၺ်းၼႃႇဝႃႈ တၢင်းႁႆႈတၢင်းတိူင်းၼႄႇ လင်ႇၵႃႇၵပ်ႉပျႃႇၼႄႇ ၽၢႆႇဢွၵ်ႇၶူင်းလႄႈ ၽၢႆႇတူၵ်းၶူင်း မၼ်းၵေႃႈတေပႅၵ်ႇပိူင်ႈၵၼ်ဢိတ်းၼိုင်ႈ။ ၼင်ႇႁိုဝ်ၵေႃႈယဝ်ႉၶႃႈ မၼ်းပဵၼ်ပီႈၸေးဢယေးယႂ်ႇ ၶွင်ၸိူဝ်ႉၶိူဝ်းတႆး ဢမ်ႇဝႃႈၽၢႆႇဢွၵ်ႇၶူင်းလႄႈ ၽၢႆႇတူၵ်းၶူင်းၵေႃႈယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉ ႁူပ်ႉထူပ်းထိုၵ်ႇၺႃးၵၼ် ၸူမ်းၸွမ်းၶႃႈ ဢွၼ်တၢင်းသုတ်း ၸိူဝ်းၸႃႉလႆႈ တိူဝ်ႉတီႈလႆႈၸုၵ်းလႆႈလပ်းၵၼ် ပွင်ႉၵၼ်မႃး တၢင်းၼႆႉၵေႃႈလႆႈ တၢင်းၼမ် ပွမ်ႉတူင်ႉတၵ်းႁိုဝ်ဢိတ်း ပီႈၼွင်ႉမႄႈဝၢင်း ပီႈၼွင်ႉသၼ်ပႃႇတွင် ပီႈၼွင်ႉတၢင်းလွႆသၵဵတ်း ပီႈၼွင်ႉသၼ်ၵမ်ႇပႅင်း ပီႈၼွင်ႉမႄႈဢွၼ် ၸူမ်းၸွမ်းၶႃႈ ပီႈၼွင်ႉတၢင်းလမ်းပုၼ်းလမ်းပၢင်း ပီႈၼွင်ႉႁဝ်းၶႃႈ လူင်းဢလၢင်းယူႇတၢင်းရယွင်း ပွင်ဝႆႉယူႇတၢင်းၼၶွၼ်းသဝၼ် ပီႈၼွင်ႉႁဝ်းၶႃႈ တၢင်းမႄႈသၢႆ တႃႈၶီႈလဵၵ်း ပီႈၼွင်ႉတၢင်းမႄႈဢၢႆ ပီႈၼွင်ႉလွႆဢၢင်ႇၶၢင် ပီႈၼွင်ႉမၵႃး ယွၼ်းၼႃးၵွင်းမူး ပီႈၼွင်ႉတၢင်းပုင်ႇပႃႇၶႅမ် ၸိူဝ်းၼႆႉၼေႃႈ ၵၼ်တေႃးတေႃးၶႃႈ ၸူမ်းသိူဝ်းၸွမ်း ပီႈၼွင်ႉႁဝ်းၶႃႈ ပၢႆပေႃးလႆႈလဵင်ႉ ၸဝ်ႈတီႈၸဝ်ႈတၢင်းၵၼ် မိူဝ်ႈၼႆႉ မိူဝ်ႈၼႆႉပဵၼ်ဝၼ်းလီ ဝၼ်းမျၢတ်ႈ ဝၼ်းထုၼ်းလူး ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ မိူဝ်ႈၼႆႉပဵၼ်တၼင်းၼူၺ်ႇ ဝၼ်းတိတ်ႉ တီႈ 4 ၼႂ်းလိူၼ်ႁူၺ်ႇတီႈ 1 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်းၶႃႈ ႁူပ်ႉထူပ်းထိုၵ်ႇၺႃး ပဵၼ်လိူၼ်ၵမ်လွင်ႈ 1 ၶမ်ႈၶႃႈ။ ၸၢင်ႉၶဵဝ်ၸၢင်ႉၶမ် ယုၵ်ႉတိၼ်တမ်းမႃး ထိုင်ႁိူၼ်းထိုင်ယေး ပီႈၸေးတေၼမ်လိူင်ႇၵိုၼ်းၵႂႃႇၼႃႈ လိူၼ်ၵမ် ပွင်ႇဝႃႈပဵၼ်လိူၼ်ၵူပ်ႉၶႃႈ ပေႃးလပ်းတေလႆႈလပ်း ၵိၵ်ႉတေလႆႈလပ်း 15 ၶမ်ႈ ပီႈၼွင်ႉႁဝ်းၶႃႈၼေႃႈ။ ပဵၼ်လိူၼ်ႁူၺ်ႇတီႈ 2 ပီႈၼွင်ႉတႆးႁဝ်း လိူၼ်တႄႇၵျၢင်ႉတႄႇၵမ် လိူၼ်သိုပ်ႇၵျၢင်ႉသိုပ်ႇၵမ် ၼင်ႇႁိုဝ်တၢင်းၵျၢင်ႉတၢင်းၵမ် တူဝ်ၽႂ်ၸႂ်မၼ်း ၵူၼ်းၽၢၼ်ၵူၼ်းမီး ၵူၼ်းယွမ်ၵူၼ်းပီး ႁၢင်ႈလီႁၢင်ႈၸႃႉ ယူႇၼႂ်းလူၵ်ႈလေႃးၵ လေႃးၵီႇယ လေႃးၵုတ်ႉတရသေႇတၼႆၵေႃႈ ပဵၼ်ပုၼ်ႈၽွၼ်းလီတေႃႇၵၢမ်ႇၸတႃႇ တူဝ်ၽႂ်ၸႂ်မၼ်းၶႃႈ။ ၽူႈလႂ်ၵူႈၵူၼ်းဝူၼ်ႉလႆႈ ၼင်ႇႁိုဝ်တၢင်းမႆႈတေယၢၼ် တၢင်းၽၢၼ်တေၽၢတ်ႇ ၼမ်ႉယၢတ်ႇၽွၼ်းလီတေၶွႆႈ ၸွႆႈႁႂ်ႈၵၢပ်ႈပၢၼ်ၵူၼ်း လႆႈႁဵတ်းဢၢင်ႈသၢင်ႈပွင်ၵုသူဝ်ႇ သၢင်ႈပႃႇရမီႇ ၼင်ႇႁိုဝ်တေယူႇယၢၼ်ၵႆ ဢၵုသူဝ်ႇ ဢပျၢတ်ႈ တေလီတေမျၢတ်ႈ ၶိူဝ်းတႆးႁဝ်း ပိူၼ်ႈတေလႄႇၵၼ် ၵျၢင်ႉလီၵမ်လီ ၼႂ်းလိူၼ်ၵမ် မိူဝ်ႈဝႃးၵေႃႈ လိူၼ်ၵမ်မူၼ်း၊ မိူဝ်ႈၼႆႉၵေႃႈ လိူၼ်ၵမ်လွင်ႈ 1 ၶမ်ႈ လိူၼ်ၵမ် တေၵႂႃႇလပ်းႁူပ်ႉထူပ်းၺႃး ဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 18 ၼႂ်းလိူၼ်ႁူၺ်ႇတီႈ 1 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းၺႃး ပဵၼ်လိူၼ်ၵမ်လွင်ႈ 15 ၶမ်ႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးဝၼ်းတၼင်းလႃႇ ဝၼ်းၸၼ် တီႈ 19 ၵေႃႈတေပဵၼ်လိူၼ် 3 မႂ်ႇ ၶိုၼ်ႈ 1 ၶမ်ႈ ပီႈၼွင်ႉႁဝ်းၶႃႈၼေႃႈ။ ၸိူင်ႉၼင်ႇႁိုဝ်ၵေႃႈယဝ်ႉၶႃႈ ဝၼ်းလီဝၼ်းမျၢတ်ႈ ဝၼ်းထုၼ်း ၼႂ်းဝၼ်းမိူဝ်ႈၼႆႉၼေႃႈ ပေႃးပဵၼ်လိူၼ်ၵမ် ပဵၼ်လိူၼ်မႃႉၶမ်းၶွၼ်ႇ ၶွင်ၵူၼ်းပွၵ်ႉတႃႁူးလႄႈ သွၵ်ႉၵျႃႇ သုၵ်းလႄႈပုတ်ႉ ပုတ်ႉလႄႈသုၵ်းဢေႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ဢမ်ႇလီဢမ်ႇလႄႈ တေၸႃႉႁဵတ်းလႄႈ ၵေႃႇတင်ႈပုၵ်းတင်ႈ ႁူပ်ႉထူပ်းၺႃး ဝၼ်းပွၵ်ႉတႃႁူးလႄႈ သွၵ်ႉၵျႃႇ သုၵ်းလႄႈပုတ်ႉ ပုတ်ႉလႄႈသုၵ်း ၶိူဝ်းတႆးႁဝ်း လႄႇၵၼ်ငိူင်ႉဝႄႈ။ ၶႃႈႁဝ်းပဵၼ်ၵူၼ်းပွၵ်ႉတႃႁူးလႄႈ သွၵ်ႉၵျႃႇ တေတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ၼႂ်းလိူၼ်ၵမ်ၶႃႈလူး၊ တႆႈဢဝ်ၸူၵ်ႈဢဝ်လၢပ်ႈ တႆႈၶွပ်ႈဝၼ်း ၶွပ်ႈၶူပ်ႇဝၼ်းၵိူတ်ႇဢေႃႈ။ လီၵူဝ်းၵႆႇတႆႈၼႃႇ ယႃႇပေလႆႈၵၢတ်ႇလႆႈၵျႃႉ ၵွပ်ႈပိူဝ်ႈဝႃႈ ပဵၼ်သၢႆမႁႃႇမဵတ်ႉတႃႇယႂ်ႇလူင် ပဵၼ်ပုၼ်ႈၽွၼ်းလီတေႃႇၵၢမ်ႇၸတႃႇဝႃႇသၼႃႇ ၸိူဝ်းၸႃႉလႆႈၵႂႃႇၽိတ်ႈပၢင်းပူႇၸေႃႇ ၶွင်တႄႉတႄႉမႃး ၵူဝ်းၵႆႇၽႆးၸပ်းတဵၼ်းတႆႈ လႆႈၽႆးၸပ်းတဵၼ်းတႆႈ ႁူပ်ႉထူပ်းၺႃး ဝၼ်းလီဝၼ်းမျၢတ်ႈ ဝၼ်းထုၼ်း ၶိင်ႇၼႃႇလီ ၵွင်ႈမွင်းယၢမ်းမျၢတ်ႈ တေလီတေမျၢတ်ႈ တေတူဝ်ႈတေတွၼ်းၵႂႃႇၼႃႈ။ မိူဝ်ႈၼၵ်းမိူဝ်ႈၼႆႉ ၸိူဝ်းၸႃႉတႆႈၵၼ် ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ ၵူၺ်းၼႃႇ မိူဝ်ႈၼႆႉ တၢင်းတီႈဢမ်ႇလီတႄႉ မၼ်းတူၵ်းယူႇတီႈၶုမ်တီႈလုမ်သဝ်ဢေႃႈ။ ဢမ်ႇလီဢမ်ႇလႄႈ တေၸႃႉၶုတ်းၶုမ်သဝ်လုမ်သဝ် ၼမ်ႉမေႃႇၼမ်ႉႁွင်ႈ ၼမ်ႉၼွင်တွၵ်ႇ ၼမ်ႉဢဝေႇၸိ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းတူၵ်း ၽီလူင် ယူႇၼႃႈၽၢႆႇတၢင်းတူၵ်းၶႃႈ။ မၼ်းမူၺ်ႉလွင်ႈၶဝ်ႈ ဢမ်ႇလီတေၸႃႉၵိၼ်ၶဝ်ႈမႂ်ႇ ဢမ်ႇလီတေၸႃႉဝၢၼ်ႇၵႃႈ ဢမ်ႇလီတေၸႃႉဢဝ်ၶဝ်ႈ ၼႂ်းယေးၼႂ်းလွင်ႈၵႂႃႇတမ် လွင်ႈၶဝ်ႈႁႂ်ႈငိူင်ႉဝႄႈ မိူဝ်ႈၼႆႉၶႃႈ။ ၽီၵိၼ်မႃ မိူဝ်ႈၼႆႉ ဢမ်ႇလီတေၸႃႉသိုဝ်ႉမႃမႃးလဵင်ႉ။ မိူဝ်ႈၼႆႉပဵၼ်ဝၼ်းမႁႃႇသရေႃးၵ ဝႃႇၸႃႇၼမ်ႉၵႂၢမ်း မီးတၢင်းသဵတ်ႈၸႃႇ ဢမ်ႇလီၸႂ်ႉဝႃႇၸႃႇမၼ်ႈၵႅၼ်ႇ ၶိၼ်းၵၼ်ဝႆႉပၼ်ၶတိသဵတ်ႈၸႃႇ ဢဝ်ဝႃႇၸႃႇပၼ်မၼ်ႈၵႅၼ်ႇၵၼ် ဢမ်ႇလီႁဵတ်းၶႃႈၼေႃႈ။ မၼ်းပဵၼ်ပုၼ်ႈၽွၼ်းလီၶႃႈ ပီႈၼွင်ႉႁဝ်းၶႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ လဵၵ်ႉလဵၵ်ႉၶႅမ်ႉလီၼႃႇ 1 ၶမ်ႈ တၢင်းႁိူင်းပိူင်းသႂ် ၽႃႉတီႈသႅင်ႇၵေႃႈ ၶိတ်းတူၵ်းသႂ်ႇၼင်ႇၽၢတ်ႇ ႁူၵ်းႁူၵ်းပၼ်ႇၶိုၼ်ႈပႃး။ ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း ဢမ်ႇၸႂ်ႈဝၼ်းလူႉဝၼ်းသုမ်းပႃး။ ၶိင်ႇၼႃႇလီ ၵွင်ႈမွင်းယၢမ်းမျၢတ်ႈၵေႃႈ ၶိတ်းတူၵ်းသႂ်ႇၼင်ႇၽၢတ်ႇ 7 ၸိုဝ်ႈဝႃႈ ၽိတ်ႉၸၶၢတ်ႈယၢမ်း ယၢမ်းၶေႉၶဵင်ႇ တေလႆႈပေႉယၢၼ်သူႇ မိူင်းထႆးပိူၼ်ႈမီးလွင်ႈၶေႉၶဵင်ႇၵၼ်ၶႃႈ။ ပိူၼ်ႈတေတွတ်ႇမေး လိူၵ်ႈဢဝ် ၵူၼ်းတီႈပဵၼ်တူဝ်တၢင်တူဝ်တႅၼ်း ၵူၼ်းဝၢၼ်ႈၵူၼ်းမိူင်း ဢလူဝ်ႇလူဝ်ႇ ပိူၼ်ႈတႆႈၵၼ်တင်းၼမ်ၶႃႈ လွင်ႈၼႆႉ မိူဝ်ႈၼႆႉ ပီႈၼွင်ႉတၢင်းမိူင်းထႆး မိူဝ်ႈၼႆႉ ၶွၼ်ႇၽႂ်ပၢႆႈ ႁွင်ႉၶွၼ်ႇ ၶွၼ်ႇၵေႃႈမႃး ၵဵဝ်ႇၸႃးၽုၵ်ႇသွမ်ႈ ဢဝ်ႁူဝ်တီႈယူႇၼႂ်းလိၼ် ထူဝ်ႇလိင်ၶိင်ဢလူး ၽၵ်းမီႇၽၵ်းႁေႃလႆႈလီၼႃႇ တေပီႈတေတီႈတေၽဵဝ်ႈ တေၽုၵ်ႇတေသွမ်ႈ ၸမ်တေပႃႇထူၺ်ႈ ၵဵပ်းလုၵ်ႈၵဵပ်းႁူၺ်ႇ ၽိတ်ႈပၢင်းတဵၼ်းႁွမ် ၸဝ်ႈၶုၼ်သိၵျႃး မႃးၵူဝ်းၵႆႇတႆႈ ပဵၼ်ပုၼ်ႈၽွၼ်းလီ တေႃႇတၢင်းတေၸႃႉႁဵတ်းဢၢင်ႈသၢင်ႈပွင် လွင်ႈၽုၵ်ႇလွင်ႈသွမ်ႈ ပဵၼ်ပုၼ်ႈၽွၼ်းလီ တေႃႇၵေႃႉမီးတၢင်းသတ်ႉထႃး လႆႈၵႂႃႇၽိတ်ႈပၢင်း ပူႇၸေႃႇတဵၼ်းႁွမ် ၸဝ်ႈၶုၼ်သိၵျႃး မႃးၵူဝ်းၵႆႇတႆႈ တိမ်ႇပႆႇသဵင်ႈ ဢမ်ႇလီၶျႃႉဝႆႉတီႈတႅမ်ႇ တဵၼ်းႁွမ် ၸဝ်ႈၶုၼ်သိၵျႃးၶႃႈ။ ယဝ်ႉၵေႃႈ မိူဝ်ႈၼႆႉ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ်မၢၵ်ႇႁူဝ် ၶႅပ်းတိၼ်လႆႈလီၶႃႈ။ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈ လွင်ႈၼႆႉ လႆႈလီၶႃႈ။ ဢမ်ႇဝႃႈမိူင်းတႆးလႄႈ မိူင်းထႆးၵေႃႈယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ ဝဵင်းၵဵင်းမႆႇ တႃႇတီႈတေလႆႈၽိတ်ႈပၢင်း ပူႇၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ မႃးၵူဝ်းၵႆႇ ၽႆးၸပ်းတဵၼ်းတႆႈ ပူႇၸေႃႇၵူဝ်းၵႆႇလႆႈ ပေႃးပဵၼ်တီႈၵျွင်း မီးတီႈလဵဝ်ၵူၺ်းၶႃႈၼေႃႈ။ ၵျွင်းတီႈၼၼ်ႈတီႈၼႆႈ ဢမ်ႇၸႂ်ႈလႃးလႃး ပီႈၼွင်ႉႁဝ်းၶႃႈၼေႃႈ။ မီးတီႈလဵဝ်ၵေႃႈ မီးတီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပူႇၸေႃႇတီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်းၼႆႉၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်ႇလူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ။ သင်ႇၵၢၼ်းသၢင်ႈပႅင်ႇ ၽြႃးပဵၼ်ၸဝ်ႈ ၵႂႃႇလိူၵ်ႈယူၺ်းတူၺ်းဢဝ်ၵေႃႉလဵဝ်ၶႃႈ။ ဢမ်ႇပွင်ႇၸႅင်ႈလႅင်းလွင်ႈလႂ် ၶႂ်ႈတွင်ႈထၢမ်တိူင်ႇပၢင်ႇ တွႆႇသၢႆမၢႆၽူင်း ဢုပ်ႇဢူဝ်းတွင်ႈထၢမ်တိူင်ႇပၢင်ႇ တီႈမၢႆၽူင်း ၶႃႈပေႃႈၸေးလေးလႆႈၼေႃႈ။ 5 မိၼိတ်ႉ 10 မိၼိတ်ႉ တွႆႇသၢႆမၢႆၽူင်း ဢမ်ႇပႆႇလႆႈဢုပ်ႇဢူဝ်း ဢမ်ႇပႆႇလႆႈသပ်းလႅင်း ဢမ်ႇပႆႇလႆႈတိူင်ႇပၢင်ႇ ဢမ်ႇပဵၼ်သင်ၶႃႈၼေႃႈ။ လၢႆးၶိင်ႇၼႃႇလီႇ ၵွင်မွင်းယၢမ်း ၶႃႈႁဝ်းဢုပ်ႇၸွမ်းၵူႈၵေႃႉၵေႃႉ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းႁၢင်လူင် သၼ်ပူႇလူၺ်း ၼွင်ၵႅဝ်ႈၶႃႈ ၵႂႃႇတီႈသႅင်ႇမႃႉလႆႈသမုၼ်ၽႆး ၼႃႈၵျွင်းဝတ်ႉသီသုၽၼ်း ၸမ်ၵၼ်တင်းသႅင်ႇၼွင်ႉၼၢင်းၶဵမ်ၶမ်း တီႈပိူၼ်ႈၶၢႆၶူဝ်းတႆး ယဵပ်ႉၶူဝ်းတႆး မႃးလႆႈသမုၼ်ၽႆး ၵႂႃႇပူႇၸေႃႇတီႈၼၼ်ႈၶႃႈ တီႈသႅင်ႇတီႈပိူၼ်ႈမီးၶူဝ်းလူႇၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉတၢင်းလမ်းပုၼ်း ဝၢၼ်ႈထိ ဝၢၼ်ႈထႃး ဝၢၼ်ႈႁူင်ႇ ပီႈၼွင်ႉတၢင်းပႃႇသၢင်း ၵႂႃႇၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ ၼႂ်းဝဵင်းလမ်းပုၼ်းၶႃႈ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇ ပူႇၸေႃႇတီႈၼၼ်ႈ။ ပီႈၼွင်ႉပႃႇသၢင်းၵေႃႈ မႃးၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ ပူႇၸေႃႇတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းသၼ်ပတွင်း မႄႈဝၢင်း ၵႂႃႇပူႇၸေႃႇတီႈမႄႈဝၢင်းဢေႃႈ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်း ပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇ ပူႇၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းၸွမ်တွင်း လွႆဢိၼ်းထၼူၼ်း ၵႂႃႇပူႇၸေႃႇတီႈမႂ်ႇၶႃႈၼႃႈ တီႈလၢၼ်ႉ တီႈသႅင်ႇလၢၼ်ႉသီတႃၽွၼ်း ၶွင်မႄႈတိမ် ယူႇၼႃႈၵျွင်းဝတ်ႉၶွင်ပဝ်ႇၼိူဝ် ႁိမ်းသုမ်ႉၽၵ်းတူဝၢၼ်ႈ ၼႃႈၵျွင်းဝတ်ႉၶွင်ပဝ်ႇၼိူဝ် ပူႇၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉတၢင်းလွႆတဝ်ႇ တၢင်းႁွတ်ႇ ၵႂႃႇတီႈႁွတ်ႇၶႃႈဢေႃႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူႇၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႇႁွတ်ႇ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ်း သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ်း ယူႇတၢင်းလင်လွႆဢိၼ်းထၼူၼ်းပုၼ်ႉၵေႃႈ ၵႂႃႇတီႈၼႂ်းဝဵင်းမႄႈၸႅမ်ႇ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူးၵွပ်ႉလိၵ်ႈ ပူႇၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ၼႂ်းၽွင်းယၢမ်းလိူၼ်ၵမ်လွင်ႈ ဝၼ်းလီဝၼ်းမျၢတ်ႈဝၼ်းထုၼ်းၼေႃႈ မီးမိူဝ်ႈၼႆႉ တၼင်းၼူၺ်ႇ ဝၼ်းတိတ်ႉ တီႈ 4 လိူၼ်ၵမ်လွင်ႈ 1 ၶမ်ႈ၊ တၼင်းလႃႇ ဝၼ်းၸၼ် တီႈ 5 လိူၼ်ၵမ်လွင်ႈ 2 ၶမ်ႈ၊ ဢၢင်ႇၵႃႇ ဝၼ်းၵၢၼ်း တီႈ 6 လိူၼ်ၵမ်လွင်ႈ 3 ၶမ်ႈ၊ သုၵ်ႈမိုဝ်းပႂ်ႉၵိၼ် ဢမ်ႇတူၵ်းတၢင်းယၢပ်ႇၵိၼ်း။ ၸၼေႇ ဝၼ်းသဝ် တီႈ 10 လိူၼ်ၵမ်လွင်ႈ 7 ၶမ်ႈ ဝၼ်းၽိတ်ႈ၊ တၼင်းၼူၺ်ႇ ဝၼ်းတိတ်ႉ တီႈ 11 လိူၼ်ၵမ်လွင်ႈ 8 ၶမ်ႈ ဝၼ်းသိၼ်ဝၼ်းၽြႃး၊ ဢၢင်ႇၵႃႇ ဝၼ်းၵၢၼ်း တီႈ 13 လိူၼ်ၵမ်လွင်ႈ 10 ၶမ်ႈ၊ ၵျႃႇသပတေး ဝၼ်းၽတ်း တီႈ 15 လိူၼ်ၵမ်လွင်ႈ 12 ၶမ်ႈ၊ ၸၼေႇ ဝၼ်းသဝ် တီႈ 17 လိူၼ်ၵမ်လွင်ႈ 14 ၶမ်ႈ ဝၼ်းၽိတ်ႈ။ ၵွပ်ႈပိူဝ်ႈဝႃႈ လိူၼ်ၵမ်တေၵႂႃႇလပ်းသုတ်းသဵင်ႈ ၼႂ်းတၼင်းၼူၺ်ႇ ဝၼ်းတိတ်ႉ တီႈ 18 လိူၼ်ၵမ်လွင်ႈ 15 ၶမ်ႈ လိူၼ်ၵူပ်ႉလပ်းၵိၵ်ႉ ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸႃႉတေတႆႈပႅတ်ႈ ပဵၼ်ပီမႃႉၶၢမ်ႇ ဝၼ်းမႃႉၶၢမ်ႇ ၽူႈမီးၼၢမ်ႇၵၢမ်ႇဢူၼ်ပိူဝ်ႉ ၸူၵ်းၸိူဝ်းၸႃႉလႆႈတူၵ်းတၢင်းလူႉသုမ်း ၸႃႉၸိူဝ်းၼႆႉ ၸိူဝ်းၸႃႉၶိင်းသထေး ၼၢႆးသထေး မီးတၢင်းပၢတ်ႉထၼႃႇ တႃႇတီႈတေလႆႈၽူဝ်လႄႈမေး မေးလႄႈၽူဝ် တေလႆႈယူႇလူၺ်ႈၵၼ် တေႃႇၸူဝ်ႈတေႃႇပၢၼ် ယူႇလူၺ်ႈလုၵ်ႈလၢၼ် ယူႇလူၺ်ႈဢုၵ်ႉၸႃႇပိၵ်ႉၸေး ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် လိူၼ်လပ်းပိူၼ်ႈၵေႃႈ တႆႈပႅတ်ႈၵၼ်ယူႇတႃႇသေႇ။ ၸိူဝ်းၸႃႉတေတႆႈဢဝ်ၸူၵ်ႈဢဝ်လၢပ်ႈၵၼ်ၵေႃႈ ဢလူဝ်း ဝၼ်းၵျႃႇသပတေး ဝၼ်းၽတ်း တီႈ 15 လိူၼ်ၵမ်လွင်ႈ 12 ၶမ်ႈ တႆႈဢဝ်ၸူၵ်ႈဢဝ်လၢပ်ႈဝၼ်းၼၼ်ႉ ၶႅမ်ႉလီၼႃႇ တင်းမိူင်းတႆးလႄႈမိူင်းထႆး ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်းဝဵင်းၶုၼ်ယူမ်းဢေႃႈ ပူႇၸေႃႇၵူဝ်းၵႆႇလႆႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မေးၼႃႇလီႇ ၼႂ်းဝဵင်းၶုၼ်ယူမ်းၶႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၶႃႈ တီႈႁိူၼ်းသီသဝႆ ၼႃႈၵျွင်းဝတ်ႉၵမ်ႉၵေႃႇ ပူႇၸေႃႇတီႈသႅင်ႇတီႈပိူၼ်ႈမေး သွမ်ႈၽူင်းမိုဝ်းထိုဝ်ၼၼ်ႉၶႃႈ။ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၽိတ်ႈပၢင်မိုဝ်းဝႆႉပၼ်ယဝ်ႉ ထိုင်ယဝ်ႉ ယႃႇၶေႇၶျႃႇ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်း ဝၢၼ်ႈလၵ်းထႆး မွၵ်ႇၸမ်ပေႇ ထမ်ႈပႃႇ ႁူၺ်ႈၽႃ ၵႂႃႇပူႇၸေႃႇတီႈသႅင်ႇၵႃႇၽီႇၸၢင်ႉထႆး တီႈၼွင်ႉယိင်းသၢဝ်ၶမ်းၽူင်းၶႃႈ။ ပူႇၸေႃႇတီႈၼၼ်ႈ တဵၼ်းႁွမ်ၸဝ်ႈၶုၼ်သိၵျႃး တပႄးတပၢၼ်း ၶုပ်ႉၵၢၼ်းဝၢၼ်းဝႆႈ ၽိတ်ႈပၢင်မိုဝ်းဝႆႉပၼ်ယဝ်ႉၶႃႈ။ တဵၼ်းႁွမ်ၸဝ်ႈၶုၼ်သိၵျႃးလႄႈ တဵၼ်းဢၢင်းၽိူၵ်ႇဢၢင်းၶၢဝ် တီႈၼွင်ႉယိင်းသၢဝ်ၶမ်းၽူင်း တီႈသႅင်ႇၵႃႇၽီႇၸၢင်ႉထႆး။ ပီႈၼွင်ႉႁဝ်းၶႃႈ တၢင်းၼိူဝ်လွႆ ဝဵင်းပၢင်မၢၵ်ႇၽႃႉ မႃးပူႇၸေႃႇၼႂ်းဝဵင်းပၢင်မၢၵ်ႇၽႃႉ တီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီထီး ၼႂ်းဝဵင်းပၢင်မၢၵ်ႇၽႃႉ ၼႃႈၵဵတ်ႉၵႃး မိူင်းပၢႆး ၼႂ်းဝဵင်းၼွၵ်ႈဝဵင်းၶႃႈ ပူႇၸေႃႇၵူဝ်းၵႆႇလႆႈ တီႈသႅင်ႇၼၢင်းသၢင်ႇလုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ ၸိူဝ်းၸႃႉတေသိုဝ်ႉလူတ်ႉလႃးၵႃးၶီႇၵၼ်ၶႃႈ မီးတၼင်းလႃႇ ဝၼ်းၸၼ် တီႈ 5 လိူၼ်ၵမ်လွင်ႈ 2 ၶမ်ႈ၊ ဝၼ်းၸၼေႇ ဝၼ်းသဝ် တီႈ 10 လိူၼ်ၵမ်လွင်ႈ 7 ၶမ်ႈ၊ တၼင်းၼူၺ်ႇ ဝၼ်းတိတ်ႉ တီႈ 11 ၵမ်လွင်ႈ 8 ၶမ်ႈ၊ ၵျႃႇသပတေး ဝၼ်းၽတ်း တီႈ 15 လိူၼ်ၵမ်လွင်ႈ 12 ၶမ်ႈ၊ ၸၼေႇ ဝၼ်းသဝ် တီႈ 17 လိူၼ်ၵမ်လွင်ႈ 14 ၶမ်ႈ။ ၼႂ်းၽွင်းယၢမ်းလိူၼ်လွင်ႈၼႆႉၶႃႈ ၸိူဝ်းၸႃႉတေသိုဝ်ႉလူတ်ႉလႃးၵႃးၶီႇၵၼ် ပီႈၼွင်ႉႁဝ်းၶႃႈ။ ၸူမ်းၸွမ်းပီႈၼွင်ႉမႄႈလိမ်းမႄႈတႅင်ၶႃႈ ပီႈၼွင်ႉတၢင်းသမိူင်းပႃးၼေႃႈ ပီႈၼွင်ႉတၢင်းပူင်ယႅင်းပႃး ၸူမ်းၸွမ်းၶႃႈ တီႈမီးၸူၵ်ႈမီးလၢပ်ႈၵၼ်ၶႃႈ။ ၽႄပဵၼ်သၢမ်ပုၼ်ႈၼေႃႈ။ ပုၼ်ႈၼိုင်ႈၵေႃႈ ႁူႉၸၵ်းသိုပ်ႇၵုသူဝ်ႇၵဝ်ႇ တေႃႇၵုသူဝ်ႇမႂ်ႇ။ ပုၼ်ႈတီႈသွင်ၵေႃႈ ႁူႉၸၵ်းၸႂ်ႉၸၢႆႇၼႂ်းႁိူၼ်းၼႂ်းယေး ဢမ်ႇလီသိူင်ႇသိမ်းၵိၼ်တေႃႇၵၼ် တုၵ်ႉၶႁူမ်ႈၶီ မီးႁူမ်ႈၸမ် ႁပ်ႉၶၢမ်ႇၽွၼ်းလီတေႃႇၵၼ် မႅတ်ႉတႃႇယူႇလူၺ်ႈၵၼ်ၶႃႈ။ ဢမ်ႇလီသိူင်ႇသိမ်းၵိၼ်တေႃႇၵၼ် ဢမ်ႇလီၵိၼ်ဝူၺ်ႇၸၢႆႇဝူၺ်ႇၵၼ်။ ဢၼ်လႂ်မီးတၢင်းလမ်ႇလွင်ႈ ဢယေးယႂ်ႇ ႁဝ်းၵေႃႈၶိုင်ပွင်ႁဵတ်းႁၢင်ႈသၢင်ႈပွင်ဢၼ်ၼၼ်ႉ ဢွၼ်တၢင်း ပီႈၼွင်ႉႁဝ်းၶႃႈၼေႃႈ။ မႄႈလိမ်းမႄႈတႅင်ၼႆႉ ပုၵ်ႉၸေႃႇလႆႈ တီႈသႅင်ႇၵႅတ်ႉၶူၼ်ႁူဝ် ထွပ်ႉပႃႇပိူဝ်ႇ တီႈပိူၼ်ႈၵႅတ်ႉၶူၼ်ႁူဝ် ထႃၶူၼ်ႁူဝ် ၽၢႆႇတူၵ်းၵၢတ်ႇမႄႈမႃးလႆး ၸမ်ၵၼ်တင်းသၢၼ်ၸဝ်ႈပေႃႈမႄႈမႃးလႆး ႁိမ်းၸဝ်ႈမိူင်းမႄႈမႃးလႆး ပုၵ်ႉၸေႃႇတီႈၼၼ်ႈၶႃႈ။ ယဝ်ႉၵေႃႈ ပီႈၼွင်ႉတၢင်းမိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ပုၵ်ႉၸေႃႇတီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃႇသိင်ႇၵိူဝ်ႇ ၶွင်ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး ပုၵ်ႉၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းၸႆးပၵၢၼ် မိူင်းၽၢင်ဢေႃႈ ၵႂႃႇပုၵ်ႉၸေႃႇတီႈၼမ်ႉမေႃႇ 20 ဝႃး တီႈဢၼုသႃဝရီး ၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ်ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉတၢင်းမႄႈဢၢႆၶႃႈ ၵႂႃႇပုၵ်ႉၸေႃႇတီႈၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ႇၶွင်ႇ ယူႇတီႈၼႃႈတပ်ႉၼႆၶႃႈ။ ပေႃးယူႇတၢင်းဢိူင်ႇတႃႈတွၼ်း ပုၵ်ႉၸေႃႇလႆႈသွင်တီႈၶႃႈ။ တီႈၼမ်ႇပၢတ်ႈ 1 ၵေႃႈ တီႈႁိူၼ်းၶွင်မႄႈထဝ်ႈၼႃး မႄႈထဝ်ႈၼႃးၵဝ်ႇၼၼ်ႉၼေႃႈ ပိူၼ်ႈလူႉႁၢႆတၢႆပႅတ်ႈႁဝ်းယဝ်ႉ။ ၵူၺ်းၼႃႇဝႃႈ လုၵ်ႈလၢင်းလုၵ်ႈလၢၼ် တီႈပိူၼ်ႈပဵၼ်မေႃသွၼ်ၶူးၽၼ်း ပိူၼ်ႈလႆႈသိုပ်ႇသၢၼ် ႁပ်ႉၶၢမ်ႇတုင်းသုင်းသွင်ႇ သိုပ်ႇသၢၼ်ၵႂႃႇ ၵႂႃႇပုၵ်ႉၸေႃႇတီႈ ႁိူၼ်းၶူးၽၼ်း ႁိူၼ်းမႄႈထဝ်ႈၼႃးၵဝ်ႇ တီႈႁူၺ်ႈမၢၵ်ႇၽိူင်း သွႆး 2 ပွၵ်ႉ 2 ၼၼ်ႉၶႃႈ ပုၵ်ႉၸေႃႇတီႈၼၼ်ႈ။ ယဝ်ႉၵေႃႈ ပီႈၼွင်ႉတၢင်းဝၢၼ်ႈမႂ်ႇမွၵ်ႇၸမ် ပီႈၼွင်ႉတႃႈမၢၵ်ႇၵႅင်း ၵႂႃႇတီႈတႃႈမၢၵ်ႇၵႅင်း သွႆး 5 တီႈသႅင်ႇတီႈပိူၼ်ႈၶၢႆ ဢေႃႇၸႃႇဢႃႇႁႃႇရ တၢင်းၵိၼ်တၢင်းယမ်ႉ ၵူၼ်းမိူင်း ၵူၼ်းထႆး ၵူၼ်းယူၼ်း တီႈပိူၼ်ႈ ၸိုဝ်ႈသႅင်ႇပိူၼ်ႈဝႃႈ ၶူဝ်းပိုၼ်ႉမိူင်း ၵႂႃႇပုၵ်ႉၸေႃႇတီႈၼၼ်ႈ တီႈတႃႈမၢၵ်ႇၵႅင်း သွႆး 5 တီႈပီႈၸၢႆးထမ်းလူင် ပီႈၶၼ်ၵႅဝ်ႈ ပုၵ်ႉၸေႃႇလႆႈတီႈၼၼ်ႈ။ ပီႈၼွင်ႉတၢင်းမိူင်းပၢဝ်ႉ ပုၵ်ႉၸေႃႇၵူဝ်းၵႆႇလႆႈ တီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆ ပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၶႃႈ။ ၸူမ်းၸွမ်းမႄႈလဵင်ႉတၢင်းမိူင်းၽၢင်ၼေႃႈ။ ပေႃးႁဝ်းဢမ်ႇထွမ်ႇပေႃႈၸေးလေးတႄႉ ႁဝ်းဢမ်ႇမီးႁိူၼ်းယေး ဝႃႈၼၼ် ၸၢတ်ႈဢွၼ်ႇလႄႈပၢၼ်ၼႆႉ ပီႈၼွင်ႉမိူင်းပၢႆး ပေႃးႁဝ်းဢမ်ႇလႆႈထွမ်ႇပေႃႈၸေးလေး ႁဝ်းၵေႃႈဢမ်ႇမီးဝႃႈ လူတ်ႉလႃးၵႃးၶီႇ တီႈယူႇတီႈၵိၼ် ဢၼ်ဝႃႈၼၼ်။ မိူဝ်ႈပူၼ်ႉမႃး ယူႇလူင်ၵိၼ်လၢႆ ယူႇလၢႆၵိၼ်လူင်ၶႃႈ။ လႄႇမိူၵ်ႈမိူၵ်ႈလိူင်ႇလိူင်ႇ ယူႇပႅတ်ႈလၢႆၵႂႃႇပဵၼ်ဝၼ်းဝၼ်း ၼၼ်ႉၼႃႇ ၸူမ်းၸွမ်းၶႃႈ။ ၵွပ်ႈပိူဝ်ႈသင်လႃႇ လႆႈမႃးၵေႃႈ ပိူၼ်ႈႁူႉၸၵ်းၽႄပဵၼ်သၢမ်ပုၼ်ႈ 10 ၵုသူဝ်ႇၵဝ်ႇ တေႃႇၵုသူဝ်ႇမႂ်ႇ ႁူႉၸၵ်းၸႂ်ႉၸၢႆႇၼႂ်းႁိူၼ်းၼႂ်းယေး ဢမ်ႇသိူင်ႇသိမ်းၵိၼ်တေႃႇၵၼ် ပုၼ်ႈၼိုင်ႈၵေႃႈ ၽႄဝႆႉၵဵပ်းပဵၼ်ငိုၼ်း ငိုၼ်းယွပ်းယဵၼ်းပဵၼ်ၶမ်း ၶမ်းယဝ်ႉၵေႃႈ ပဵၼ်တီႈလိၼ်တီႈႁိူၼ်းတီႈယေး ပီႈၸေးၵေႃႈ ၵႃႈၶၼ်ၵေႃႈ ယႂ်ႇလူင်ၵႂႃႇ ၸူမ်းၸွမ်းၶႃႈ ပီႈၼွင်ႉႁဝ်းၶႃႈ။ ၶတ်းၸႂ်ၵဵဝ်ႇၸႃးၶႃႈ တိုၵ်ႉလႆႈမႃးထွမ်ႇယိၼ်းၵေႃႈ ယႃႇပေလိုမ်း ၶတ်းၸႂ်ၸႃႇၵ ၸႅၵ်ႇမႅင်ႇၽႄ သျႄးပၼ် ၼဵၵ်းတိတ်းတၢမ်း ယဝ်ႉၵေႃႈ လွင်ႈလီလီၸႃႉၸိူဝ်းၼႆႉ တေၶတ်းသီသုၵ်ႉသူၺ်ႇလၢင်ႉ တေႃႇၵၢမ်ႇၸတႃႇဝႃႇသၼႃႇ ပိင်ႇၺႃႇ တၢင်းႁူႉတၢင်းမေႃႁဝ်း တေမူတ်းတေသႂ် တေလႅင်းတေပၢင်ႇ ႁဝ်းၶႃႈတေႁိူင်းပိူင်းသႂ်ၵႂႃႇၼႃႇ။ ၶတ်းၸႂ်ၶႃႈ ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ် ၵမ်းမႃး ႁူပ်ႉထူပ်းၺႃးၵၼ်ထႅင်ႈၶႃႈဢေႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ ပေႃႈၸေးလေး။ ဝႃႈႁိုဝ်လုၵ်ႈ။ ၶႃႈၶႂ်ႈယွၼ်းထၢမ်တူၺ်း ဢၼ်တီႈၼၼ်ႈၶႃႈ တႆးၼႆႉၼႆႉဢေႃႈ။ ဝႃႈႁိုဝ်လႃႇလုၵ်ႈ။ ပဵၼ်လႅမ်ၸဵပ်းၽၢႆႇၸၢႆးၼႆႉ ၶီႈယွႆႈ လူင်းဢွၵ်ႇၽၢႆႇၸၢႆးဢိတ်း မၼ်းပဵၼ်ၼင်ႇၶႃႈ။ ယွႆႈဢိတ်းလဵဝ်ၼေႃႈ ယွႆႈဢမ်ႇၼမ်ၼေႃႈ။ ဢေႃႈ မွၵ်ႈသွင်ႁၵ်းမိုဝ်းၼႆႉ ယွႆႈလူင်းၵႂႃႇတီႈ ဢေႃႈ ၼိူဝ်လင်ပၢၼ်းၼၼ်ႉၼႃႇ။ ဢေႃႈၶႃႈ လုၵ်ႈၵိူတ်ႇဝၼ်းသင်လႃႇလုၵ်ႈ။ ၶႃႈၵိူတ်ႇ လုၵ်ႈၵိူတ်ႇဝၼ်းပုတ်ႉထႁူး မေးၶႃႈဝၼ်းဢင်ႇၵႃႇ လုၵ်ႈၶႃႈ လုၵ်ႈယိင်းၶႃႈၵေႃႈ ယႂ်ႇဝၼ်းသွၵ်ႉယႃႇ လုၵ်ႈၸၢႆးၶႃႈၵေႃႈ လဵၵ်ႉၼႆႉဝၼ်းၽတ်းဢေႃႈ။ ဢေႃႈၶႃႈ။ သီႇၵေႃႉပေႃႈမႄႈလုၵ်ႈ။ သီႇၵေႃႉပေႃႈမႄႈလုၵ်ႈၼေႃႈ။ ပုၵ်ႉၸေႃႇတီႈလႂ်မႃးလုၵ်ႈ။ ၶႃႈပုၵ်ႉၸေႃႇၼမ်ႉမေႃႇသၢဝ်းဝႃးၶႃႈ။ တီႈၼမ်ႉမေႃႇသၢဝ်းဝႃးၼေႃႈ ၼေႃႈ။ ဢေႃႈ။ ၶႂ်ႈယွၼ်းလၢတ်ႈပၼ်ၵေႃႉဢင်ႇၵႃႇၼၼ်ႉဢိတ်းၼိုင်ႈ တီႈပဵၼ်မေးႁဝ်းၼႃႇ။ ဢေႃႈ။ ယႃႇပေႁႂ်ႈမၼ်းၸႂ် ယႃႇပေႁႂ်ႈမၼ်းၸႂ်မွင်မဵဝ်း မၼ်းၸႂ်ၽႂ်းၼႃႇၼေႃႈ။ ယႃႇပေႁႂ်ႈမၼ်းၸႂ်မႆႈၼႃႇ။ ဢေႃႈၶႃႈ။ ယႃႇပေႁႂ်ႈမၼ်းၸႂ်မႆႈ။ ယဝ်ႉၵေႃႈ ဢၼ်ၼႆႉမၼ်းတေပဵၼ်ပုၼ်ႈၽွၼ်းလီ ဢမ်ႇၸႂ်ႈလွင်ႈၸႃႉၼႃႇ။ ၵူၺ်းၼႃႇဝႃႈ သြႃႇသမႃး ၶႂ်ႈႁႂ်ႈႁဝ်းၵီႈလိတ်ႈၵႄႈၶႆမူၼ်ႉမေး တႃႇတူဝ်မေးႁဝ်းၼေႃႈ။ ပေႃးမၼ်းၸႂ်မႆႈ ပေႃးမၼ်းၸႂ်လမ်ၸႂ်ပွတ်း မၼ်းတေမီးငိုၼ်းၶမ်းၼမ်ၼႃႇ။ ဢေႃႈ မႅၼ်ႈၼေႃႈၶႃႈ။ ပေႃးမၼ်းတေဢမ်ႇၸႂ်ပွတ်းၸႂ်လမ် ၸႂ်ႁၢင်ႈငၢႆႈၼႆၼေႃႈ။ ပေႃးမၼ်းၸႂ်လမ်ၸႂ်ပွတ်းၸႂ်မႆႈၼႃႇၼႆ ငိုၼ်းၶမ်းတေဢမ်ႇၶႂ်ႈယူႇၸွမ်းမၼ်းၼေႃႈ။ ဢေႃႈၶႃႈ။ ယဝ်ႉၵေႃႈ လုၵ်ႈႁဝ်းၵေႃႉၵႄႇ တေဝၼ်းၽတ်းၼၼ်ႉၵေႃႈ ပေႃးဢမ်ႇႁူႉၸၵ်းၽႂ် ဢမ်ႇယၢမ်ႈမိုတ်ႈၵိုဝ်းၵၼ်တႄႉ ယႃႇပေၵႂႃႇၸွမ်းပိူၼ်ႈ လူတ်ႉလႃးၵႃးၶီႇၼေႃႈ။ ဢေႃႈၶႃႈ။ ၵူၼ်းတီႈပဵၼ်ၵႄႇ တေဝၼ်းၽတ်း လုၵ်ႈႁဝ်းၼၼ်ႉၼႃႇ။ ဢေႃႈၶႃႈ။ ၵႃႈၼၼ်ႉၵူၺ်း သြႃႇသမႃးပၼ်ဢတိၵ်ႈၼမိၵ်ႈ ဢမ်ႇႁႂ်ႈႁဝ်းလႆႈတူၵ်းတၢင်းလူႉတၢင်းသုမ်းၼႃႇ။ ဢေႃႈၶႃႈ။ ယိၼ်းလီပွင်ႇၸႂ်ၼေႃႈ လုၵ်ႈၼေႃႈ။ ဢေႃႈၶႃႈ။ ၸူမ်းဢေႃႈၶႃႈ။ မႂ်ႇသုင် ယိၼ်းလီလုၵ်ႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ ႁႄႇလူဝ်ႇၶႃႈ။ ဢေႃႈ လုၵ်ႈ ဝႃႈႁိုဝ်လုၵ်ႈ။ ပေႃႈၸေးလေး ပေႃႈၸေးလေးၶႃႈ။ ၸႂ်ႈယဝ်ႉလုၵ်ႈ ၸႂ်ႈယဝ်ႉလုၵ်ႈ ထူဝ်းလုၵ်ႉတၢင်းလႂ်မႃးလႃႇလုၵ်ႈ။ ၶႃႈ ပႆၵူႈၸႃႉ ပဵၼ်ၵၼ်ၼႆၶႃႈ ၸၢၼ်းမႃးဢေႃႈ။ တေဝႃႈ ဝၼ်းတၢင်းပဵၼ်ဝၼ်းလႂ်ၶႃႈၼၼ်ႉ။ မိူဝ်ႈၼႆႉ လုၵ်ႈ ဝၼ်းလိူၼ်ၵမ်မူၼ်းၼေႃႈ။ ဢေႃႈ။ ဢေႃႈ။ ဢဝ်လႅမ်ၸဵပ်း ယဝ်ႉၵေႃႈ ဢၼ်ပဵၼ်ၸေႈၶမ်းၸေႈငိုၼ်းၼၼ်ႉ ဢၼ်လႆႈယူႇတၢင်းသၢႆႉတၢင်းၶႂႃၶႃႈ။ ၸေႈၽိူၵ်ႇၸေႈငိုၼ်းၼၼ်ႉ ဝႆႉၽၢႆႇသၢႆႉ၊ ၸေႈလိူင်ၼၼ်ႉ ဝႆႉၽၢႆႇၶႂႃလုၵ်ႈ။ ဢေႃႈ ၸေႈၶမ်းၼၼ်ႉ ဝႆႉၽၢႆႇၶႂႃၼေႃႈ။ ၸေႈလိူင်ဝႆႉၽၢႆႇၶႂႃ၊ ၸေႈၽိူၵ်ႇဝႆႉၽၢႆႇသၢႆႉလုၵ်ႈ။ ၸေႈၽိူၵ်ႇဝႆႉၽၢႆႇသၢႆႉ ၸေႈၽိူၵ်ႇဝႆႉၽၢႆႇသၢႆႉ ၸေႈလိူင်ဝႆႉၽၢႆႇၶႂႃၼႃႇ။ ဢေႃႈ ၶႃႈ။ ပုၵ်ႉၸေႃႇတီႈလႂ်မႃးလႃႇၼႆႉလူး။ ၽၢႆႇၶႂႃ ၸေႈလိူင်ဝႆႉၽၢႆႇသၢႆႉၼႆၶႃႈ။ ၸေႈလိူင်ဝႆႉၽၢႆႇၶႂႃလုၵ်ႈ။ ဢေႃႈ ၸေႈလိူင်ဝႆႉၽၢႆႇၶႂႃၼႆၼေႃႈ။ ဢေႃႈ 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 လုၵ်ႈ ပုၵ်ႉၸေႃႇတီႈလႂ်မႃးလုၵ်ႈ ပုၵ်ႉၸေႃႇတီႈလႂ်မႃး။ မႄႈၶႃႈၸၢင်ႈၼေႃႈ လၢၼ်ႉၼၼ်ႉတူဝ်ၼႆႉ လၢၼ်ႉယၢင်ႇၶႃႈ ၼၼ်ႉ ဢေႃႈ မႄႈၶႃႈၸၢင်ႈၼေႃႈ။ လၢၼ်ႉသူတ်းသႂ်ၼၼ်ႉၼေႃႈ။ ဢေႃႈ ၶႃႈ ၶႃႈ သူးတွင်းထိုင်ၼႃႈလုၵ်ႈ ႁႂ်ႈယူႇလီမၢၵ်ႈမီးၼႃႈ။ ဢေႃႈၶႃႈ မႂ်ႇသုင်ၶႃႈ။ မႂ်ႇသုင် ၶႃႈ ၶႃႈ။ ၶႃႈပေႃႈ တဵၼ်းၸွပ်ႇ တဵၼ်းပေႃႈမႃး ပိူၼ်ႈႁဵတ်းတၢႆၶႃႈၼႆႉ ပႆႇယၢမ်ႈလႆႈတၢႆ။ တႅမ်ႈၼႃႇမႃးၸိုဝ်ႈသဵင် တေဢဝ်ပၢႆတဵၼ်းၵႂႃႇတၢင်းငဝ်ႈတဵၼ်းတင်းသွင်လႅမ်ႈၼႃႈ။ ဢေႃႈ တႆႈတင်းသုတ်းႁၼ်ႉ။ တႆႈတင်းသွင်လႅမ်ႈမႃးလုၵ်ႈ တႆႈမိူဝ်ႈလဵဝ်ၵၼ်ၼေႃႈ။ ဢဝ်လႅမ်ႈၸေႈၽိူၵ်ႇဝႆႉၽၢႆႇသၢႆႉ ၸေႈလိူင်ဝႆႉၽၢႆႇၶႂႃၼႃႈ။ ဢေႃႈၶႃႈ လုၵ်ႈတႆႈႁႂ်ႈၵႆလႆႈၶႃႈၼၼ်ႉပေႃႈ ဢၼ် ဢဝ်သၢႆး ဢဝ်ပၵ်းလူင်းၼႂ်းသၢႆးၶႃႈဢေႃႈ။ တႆႈႁႂ်ႈၼႃႈၶဵင်ႇၽြႃးၶႃႈၼၼ်ႉပေႃႈ။ ၼႃႈၶဵင်ႇၽြႃးလႆႈ ၼႃႈၸဝ်ႈတီႈလႆႈၶႃႈဢေႃႈ။ ဢေႃႈၶႃႈ။ ပုၵ်ႉၸေႃႇလႂ်မႃးလႃႇလုၵ်ႈ။ လုၵ်ႈပုၵ်ႉၸေႃႇဝဵင်းၵုင်းၵၢမ်းၶႃႈ။ မိူဝ်ႈဝၼ်းၼၼ်ႉၵေႃႈ လုၵ်ႈၵႂႃႇႁႃၽြႃးတီႈၽြႃးသိင် လုၵ်ႈၵေႃႈဢမ်ႇႁၼ်တီႈ လုၵ်ႈၵေႃႈၶႂ်ႈလႆႈတဵၼ်းပေႃႈၼႃႇ ၵေႃႈလုၵ်ႈၵေႃႈၵႂႃႇဝဵင်းၵုင်းၵၢမ်းဢေႃႈပေႃႈ။ လီ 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 ၵေႃႈၵႆႉတႆႈ မိူဝ်ႈၼႆႉၶႅမ်ႉၼႃႇ ၼႃႈလုၵ်ႈၼႃႈ။ လုၵ်ႈၶဝ်ပဵၼ်ဝၼ်းသုၵ်းႁိုဝ် ဝၼ်းၽတ်းႁိုဝ် တႃႇၵူဝ်ၶႃႈ တႄႉၶႃႈ လႆႈပဵၼ်ဝၼ်းသဝ်ဢေႃႈပေႃႈ။ မၼ်းပဵၼ်ႁၢင်ႈၶႅမ်ႉၼႃႇလုၵ်ႈ။ ဢေႃႈ သိုဝ်ႈတင်းဝၼ်းသဝ် သမ်ႉၶႅမ်ႉလီၼႃႇ။ ၵူၺ်းၼႃႇ ဢေႃႈ သတိလွင်ႈဝႃႇၸႃႇႁဝ်းၼႃႇ။ ဢေႃႈၶႃႈ။ ယႃႇပေသူပ်းၽႂ်းၼႃႇ။ ၶႃႈ။ ႁဝ်းလၢတ်ႈႁၢင်ႈတီႈမၼ်းပဵၼ်မင်ႇၵလႃႇ တီႈပဵၼ်ပုၼ်ႈၽွၼ်းလီတေႃႇတူဝ်ႁဝ်းၼေႃႈ။ ၶႃႈ ႁႂ်ႈၵေႃႈလုၵ်ႈၵေႃႈ ပုၵ်ႉၸေႃႇမႃးသွင်သုတ်းဢေႃႈပေႃႈ မိူဝ်ႈၼႆႉႁၼ်ႉၼႃႇ ၵႂႃႇႁႃမိူဝ်ႈၸဝ်ႉဢေႃႈ။ လီၼႃႇၶႃႈ မိူဝ်ႈၼႆႉတႆႈၶႃႈ လိူၼ်မူၼ်းၼေႃႈ။ လိူၼ်မူၼ်းတႆႈ ႁႂ်ႈၵေႃႈတေတႆႈလႆႈထႅင်ႈဝၼ်းလႂ်ၶႃႈၼၼ်ႉပေႃႈ။ ဝၼ်းထီႉ 15 လုၵ်ႈ ဝၼ်းထီႉ 15 လုၵ်ႈ ၸင်ႇၵွႆႈတႆႈထႅင်ႈပၢတ်ႈၼေႃႈ။ ဢေႃႈၶႃႈ ႁႂ်ႈၵေႃႈဢဝ်တဵၼ်းၶၢဝ်ဝႆႉတၢင်းသၢႆႉၼႃႇ ၼၼ်ႉၼႆႉပေႃႈ။ ဢေႃႈၶႃႈ လုၵ်ႈ ၸႂ်ႈယဝ်ႉလုၵ်ႈ။ ၶႃႈ ဢေႃႈၶႃႈ မႂ်ႇသုင်ၶႃႈ ယိၼ်းၸူမ်းၼမ်။ ယိၼ်းလီလုၵ်ႈ။ ယိၼ်းလီၶႃႈ ယိၼ်းလီ ၶႃႈ မႂ်ႇသုင်ၶႃႈ ပေႃႈၸေးလေးၶႃႈ။ ဢေႃႈ ၼွင်ႉယိင်းၶႃႈ ယူႇၵဵင်းမႂ်ႇၶႃႈ။ ဢေႃႈ ၶႂ်ႈယၢႆႉႁွင်ႈၶႃႈဝႃႈ ဢေႃႈ တေယၢႆႉဝၼ်းလႂ်လီၶႃႈ။ ဝၼ်းထီႉ 4 ဝၼ်းထီႉ 5 ၼႆႉ ၶႅမ်ႉလႆႈဢေႃႈ လုၵ်ႈၼေႃႈ။ ဢေႃႈ။ ဝၼ်းထီႉ 4 ဝၼ်းထီႉ 5 လႆႈၼေႃႈ ၵႂႃႇယူႇတီႈမႂ်ႇတႆႈတဵၼ်းႁွမ် ၸဝ်ႈၶုၼ်သိၵျႃး လၢတ်ႈၸဝ်ႈတီႈၸဝ်ႈတၢင်းပႃႈၼႃႈ။ ဢေႃႈၶႃႈ။ မႂ်ႇသုင် ယိၼ်းလီ။ ဢေႃႈၶႃႈ မႂ်ႇသုင်ၶႃႈ ယိၼ်းၸူမ်းယဝ်ႉၶႃႈ။ ဢေႃႈ။ ၶႃႈ။ သထေး သထေးပူႇလွႆ သွႆႈၶမ်းမႃးဝႃႈ ၼႃႈလွႆ ၼႃႈလွႆမႃးဝႃႈ ၵွပ်ႈပိူဝ်ႈႁဝ်းၼႆႉ ထေးၵွပ်ႈသင်ဢႃႈမႃးဝႃႈ ၵွပ်ႈပိူဝ်ႈထီႇယူႇၼႆႉ ပေႃးဝႃႈဢမ်ႇထီႇၼႆတႄႉ မႃးႁူႉလႃႈ လုၵ်ႈၼမ်လၢင်းၼမ် ၵေႃႈဢမ်ႇၸႂ်ႈၵေႃႈလႄႈ ၼၼ်ႉတႄႉ ႁႃႉ မီးလုၵ်ႈမီးလၢင်းသေလႄႈ တႃႉၵေႃႈ ပေႃးႁႃႉ ဢမ်ႇပဵင်းၵိၼ် ပဵင်းၸၢႆႇၼႆ ပေႃးထဝ်ႈမႃး ႁႃႉ တေၵိၼ် တေၸၢႆႇဢႃႈ ၼႃႈလွႆမႃးဝႃႈ။ ၵေႃႈတႄႉ ဢိူဝ်ႈ သူဝႃႈ မိူဝ်ႈၼၼ်ႉမိူဝ်ႈလဵဝ် ႁဝ်းမီးငိုၼ်းၶမ်းၼႆၵေႃႈ ႁဝ်းဢမ်ႇလူဝ်ႇၵႂႃႇလၢတ်ႈၼႄပိူၼ်ႈ ႁဝ်းဢမ်ႇလူဝ်ႇသမ်ႉလူဝ်ႇၵျွင်း ပဵင်းၵိၼ်ပဵင်းၸၢႆႇ လွမ်ၵိၼ်လွမ်ၸၢႆႇ ၶႅၵ်ႇမႃးၼႆၵေႃႈ တၢၼ်ႇၼႆႉတမ်းမွင်တမ်းၼႃႇ ၼမ်ႉၼဵင်ႈႁိုဝ် ၶဝ်ႈမုၼ်းႁိုဝ် ဢမ်ႇလူဝ်ႇတမ်း ၶဝ်ၸိူဝ်းၼႆႉ သုၵ်ႉသၵ်ႉၶဝ်ၵေႃႈ လႄႈၵေႃႈ မႃးႁုၼ်ႇႁႃႉ ႁုၼ်ႇႁႃႉ ၼႂ်းႁိူၼ်းၼႂ်းယေးႁေ တၢၼ်ႇယႃႇယၢင်ႇပေႃး ၵေႃႈတေဢဝ်လူမ်းၵဝ်ၼႆႉ ဢုပ်ႇၽူႇတေႃႇၶဝ် ပေႃးၶဝ်ဢုပ်ႇၽူႇတေႃႇၵဝ် ၵေႃႈၶိုၼ်းဢုပ်ႇၽူႇတေႃႇၶဝ်ဝႆႉ မႂ်းဢမ်ႇလူဝ်ႇတမ်းႁၢင်ႈ ၼႃႈလွႆမႃးဝႃႈ ၵူဝ်မူတ်း ၵူဝ်သဵင်ႈဢႃႈ ၼႃႈလွႆဢႃႈ။ ၸိူင်ႉႁိုဝ် ပူႇလွႆ။ မႂ်းႁဵတ်းၽၵ်းဢႃႈ မိူဝ်ႈၼႆႉ။ မိူဝ်ႈၼႆႉဢႃႈ။ ႁဵတ်းၽၵ်းဝၢၼ်ၼႆႉ သူၵေႃႈ။ ၽၵ်းဝၢၼ် ၽၵ်းၼႆႉ ႁဵတ်းတၢၼ်ႇတၢၼ်ႇမၼ်း ယႃႇပေသႂ်ႇမီႇၵီႈ ယႃႇပေမိူတ်ႇၼမ်ႉမၼ်းၼမ် မႃးၶိုၼ်းသူမႃးတၢၼ်ႇတၢၼ်ႇၼႃႈ။ သူလၢတ်ႈၵေႃႈႁူႉယူႇ ၼႆၼၼ်ႉတႄႉ။ ပေႃးၵိၼ်ၶဝ်ႈတႄႉ သေၶျွင်းၵေႃႈ သေၶျႃႇႁႃႉၼွၼ်း ၼွၼ်းၸဝ်ႉၼွၼ်းၸဵဝ်း ပိၵ်ႉၽၵ်းတူ တဵမ်ၸဝ်ႉတဵမ်ၸဵဝ်း ၵူဝ်ၶႅၵ်ႇမႃးလႄႇ ၶႅၵ်ႇလႄႇ ၶိုၼ်းလႄႇဝၼ်းၼႆႉ ၵဝ်ၵေႃႈဢမ်ႇၵျိူၵ်ႈ ႁႃၵိၼ်ၶဝ်ႈ ပိူၼ်ႈၵိၼ်ၶဝ်ႈယဝ်ႉ ၼွၼ်းႁႃႉ။ ၶႂ်ႈၼွၼ်းလႄႈႁႃႉ။ သွင်ၵေႃႉၼႆႉ တေမိူဝ်ႈၵႆႈၶႃႈ ဢမ်ႇၸၢင်ႈၼွၼ်းဢီႈ ၵူႈတီႈဢၼ်လၵ်ႉၵေႃႈ ၶူဝ်းၶဝ်ၼၼ်ႉ ပႆလၵ်ႉယၢပ်ႇဢီႈ။ ႁဵၼ်းလႄႈ မေႃႈ လွင်ႈလီလွင်ႈၸႃႉၵေႃႈ ၵူႈၵူႈ ဝၼ်းၶမ်ႈ ၶမ်ႈၵေႃႈလူဝ်ႇၼွၼ်းၵၼ်လႃႈ မေႃႈ ပေႃးၼွၼ်းၵေႃႈၼႆၵေႃႈ ပိၵ်ႉၽၵ်းတူလီငၢမ်းငၢမ်းၼႃႇ။ ၼႆႉ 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 ၶဝ်ပႆဢဝ်ထိုင်ဝၢၼ်ႈၶဝ် ၵူႈတီႈၶျွင်း ၶျွင်းႁၢင်ႈၵေႃႈ မေႃႈဝႆႉၼႂ်းထူင်မႃးႁိုဝ်။ ဝႆႉလီလီ ဝႆႉတီႈၼွၼ်းၵေႃႈလီ ဝႆႉတီႈလႂ်လီ ဢၼ်ၼႆႉ ယႃႇၼႆႉ ပိၵ်ႉသထေးလူင်ၵေႃႈ ၼွၼ်းႁႆႈ ၼွၼ်းႁႆႈ ဝႆႉ ဝႆႉၽြႃးၼွၼ်းၵေႃႈ ၵေႃႈ မၼ်းပႆႇဝႆႉၽြႃး ၵေႃႈ ၼွၼ်းထၢင်ႇတၢင်းႁူဝ်ၼႃႈဝႃႈၼႆ။ ၼွၼ်းၼႃႈ ၼွၼ်း ၵူၼ်းထဝ်ႈ ၵူၼ်းထဝ်ႈ ထဝ်ႈမႃးၵူႈမိူဝ်ႈၵူႈဝၼ်း မိူဝ်ႈတီႈၼွၼ်းတႄႉ ႁဵတ်းၸိူင်ႉၶၢမ်ႇသဵင်ပၢၼ်ထမ်းႁဵၼ်းၵႂႃႇ တဵၼ်းၵေႃႈဢမ်ႇတႆႈဢဝ် တႆႈဢမ်ႇတႆႈၵေႃႈ မၢင်မူၼ်းၼမ်ၵေႃႈ ဢမ်ႇလႆႈ ဢမ်ႇလႆႈ တဵၼ်းၵေႃႈ တူၺ်းမႃး တေဝႆႈၽြႃးၵေႃႈ ၵူဝ်မႃးလႄႈ သင်ၽွင်ႈ ဢူဝ်း ဢူဝ်း ပႃႈၼႃႈသိူဝ်ၽြႃး။ ၸိူင်ႉၼႆ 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 ၶႃႈၵေႃႈဢမ်ႇပေႃးလႆႈၼမ် ၶႃႈတေၼွၼ်းၵွၼ်ႇၶႃႈ ၶႃႈတေၼွၼ်းၵွၼ်ႇၶႃႈ။ သႃႇထု သႃႇထု သႃႇထု။ ၼွၼ်းၵေႃႈၼွၼ်းလပ်း ဢလူဝ်း ၸဝ်ႈ ၸဝ်ႈ။ ၼႃႈထွင်ႇၼွၼ်းလပ်းဢွၵ်ႇၼႄႇ ၼွၼ်းႁိမ်းမၼ်းၼႆႉၵႂႃႇ။ ၶၼ်ၼွၼ်းဢဝ်မႃးတႄႉ ၶၼ်ၼွၼ်းဢဝ် လုၵ်ႉၵွၼ်ႇၼၵ်းၼွၼ်းၵေႃႈ မႄႈလဵဝ်ၵလႃး ပႃႈမႄႈလဵဝ်ၵလႃး ၵမ်းမႃးတႄႉ။ ႁူႉမႂ်း သိုဝ်ႉသထေးလူင် သမ်ႉဢဝ်ၶႃပၢတ်ႇႁႂ်ႈၼႃႇ သထေးႁေဝႃႈ ႁူႉမႂ်း။ ဝၼ်းၼႆႉ လၵ်ႉဢဝ်ၵေႃႈ ဢၢႆ ၼမ်ယဝ်ႉၼႆႉၵေႃႈ ယဝ်ႉၵေႃႈ ယဝ်ႉ။ မီးၼႃႇၶႃႈ ၶမ်ႈတႄႉ ၵႃႈၶမ်ႈတၢင်းတိုၼ်ႇၼႃႇ ၵေႃႈလႆႈသွင်ႇတႄႉလႄႈ ၵေႃႈလႆႈပႃးၵေႃႈ။ သိူဝ်း။ ဢေႈ ၶိင်းၼႄႇ။ ၼႆႉ သုမ်ႇတူၺ်းလႃႈ ၼႆႉ ၶူဝ်းၼႆႉ ဝၼ်းၼႆႉ သူၼႆႉ သုမ်ႇၶႂ်ႈၼႆႉ သူသုမ်ႇတူၺ်းၵွၼ်ႇၼႆႉ။ ၶႂ်ႈလႃႈ သူၵေႃႈ ဢဝ်တီႈလႂ်မႃးၼႆႉ။ ဢူဝ်း သူမေႃမႄးႁၢင်ႈလႃႈၼႆႉ ၼႆႉ သိၼ်ႈတူင်ႇၵေႃႈ တႃသူၼႆႉ။ သိၼ်ႈတူင်ႇၼႆႉ လႅင်းၶဝ်ႈၸႂ်ၼႆ သူၵေႃႈယူႇ။ တူၺ်းလႃႈ သိၼ်ႈမွၵ်ႇၵေႃႈ ၵႂႃႇဝႆႉ။ ယဝ်ႉၵေႃႈ ၶဝ်ဝႃႈ သိၼ်ႈတူင်ႇပႃတႅပ်း ႁိုဝ် သိၼ်ႈတူင်ႇယၢင်ႇၵေႃႈ မူႇၼႆႉ။ သိၼ်ႈတူင်ႇပႃတႅပ်း ၸႂ်ႈႁႃႉ။ သိၼ်ႈတူင်ႇပႃတႅပ်း ၶဝ်ဝႃႈယူႇ။ သိၼ်ႈတူင်ႇႁႃႉလႃႇ မႄႈၼႆႉၵေႃႈ မႃးႁူႉလႆႈႁိုဝ်။ သိူဝ်ႈပိတ်ႉဢၼ်ၼူမ်းၼႆႉ ဝႃႈဝၢၼ်ႇတူၺ်းလႄႈ မႃးသူတူၺ်းၵႂႃႇ။ ပႃတႅပ်း ဢၼ်ၼၼ်ႉ သိၼ်ႈၼၼ်ႉ။ ဢေႃႈ ၵေႃႈ မူႇယၢမ်းမူႇလႆႈ။ ၼႆႉ ၵူႈထူဝ်းၼႃႇ ၶူဝ်းၸိူဝ်းၼႆႉ ၶဝ်ၵေႃႈ ဢဝ်တီႈၶိင်းသထေးမႃး မၼ်းတိုၼ်းၼွၼ်းလပ်း ၶိင်းၶူၼ်ၼေႃႈ ၶူဝ်း ဢဝ်ၶႃလူင်းၵႆႇပၼ်မႄးႁိုဝ်ၼႃႇ။ သူၵေႃႈလၵ်ႉဢဝ်ၼႆၼေႃႈ။ ၶဝ်လၵ်ႉမႃး သူယႃႇပေမေႃးမႄးႁႃလႃႈ သူဢႃႈ။ ဢေႃႈ ပေႃးဝႃႈပိူၼ်ႈမႃးလၵ်ႉဢဝ်ၶူဝ်းၼႆ ၸင်ႇတေလႆႈၵဵဝ်ႇၶိုၼ်းလႃႈၼႆ။ ၶဝ်တေမႃးလၵ်ႉၶူဝ်း သူမႃးလၵ်ႉတူၺ်း ပေႃးငၢၼ်းလမ်းၽၢမ်းၽၼ်းၶူဝ်းၵၼ်ၵေႃႈ။ သူၵေႃႈလၵ်ႉၶူဝ်းၶဝ်မႃးၵေႃႈ ႁူႉၶဝ်ၶႂ်ႈၽၼ်းၶူဝ်းသူ။ ႁႃး။ ၶဝ်ၵေႃႈႁူႉလႆႈၵႂႃႇၵဵဝ်ႇၵၼ်လႃႈ။ ၸႂ်ႈတႄႉမႃး ပိူၼ်ႈလၵ်ႉၶွင်ႁဝ်းၵေႃႈ ၶဝ်သမ်ႉဢမ်ႇၵဵဝ်ႇ၊ ၵဝ်ၵေႃႈလၵ်ႉၶွင်ပိူၼ်ႈၵေႃႈ ပိူၼ်ႈဢမ်ႇၵဵဝ်ႇ၊ ပေႃးပိူၼ်ႈဢမ်ႇၵဵဝ်ႇ ၵဝ်ဢမ်ႇၵဵဝ်ႇ။ ၸႂ်ႈတႄႉမႃး သူဢႃႈ။ ၼႆႉ။ ပေႃးၼႆတႄႉ ႁဝ်းတေၶိုၼ်းၵႂႃႇသူင်ႇၶိုၼ်းၼႆ သူတေလၵ်ႉၽႂ်ၼႃႇ သူ။ ၶိုၼ်းဢဝ်ၵႂႃႇသူင်ႇၼႆလႃႈ။ ပေႃးၼႆ ႁဝ်းတေၵႂႃႇၵွၼ်ႇ သူ။ ဢဝ်ၵႂႃႇသူင်ႇဝႆႉၼႃႇ။ ဢေႃႈၶႃႈ ၸူမ်းၸွမ်းၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်းမုၼ်တင်း ၸူမ်းၸွမ်းပီႈၼွင်ႉႁဝ်းၶႃႈ ၸိူဝ်းၸႃႉလႆႈႁူမ်ႈႁွမ်း ႁွမ်သိမ်းငိုၼ်းၶမ်းဝႆႉၵၼ်တင်းၼမ်ၶႃႈ။ ၸိူဝ်းၸႃႉပီႈၼွင်ႉႁဝ်းၶႃႈ ထွမ်ႇယိၼ်းၵၼ်ယူႇၵူႈတီႈၵူႈတၢင်း ၸႃႉၵႃႉၸႅၵ်ႇမႅင်ႇၽႄသျႄးပၼ် ၼဵၵ်းတိတ်းတၢမ်းၸွမ်းၵၼ်ယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းပဵင်းလူင်လၵ်းတႅင်ႇ မိူင်းတေႃႉ မိူင်းထႃႈပၢင်ႇၵမ်ႉၵေႃႈ ပုၵ်ႈၸေႃႇလႆႈ ၼႂ်းဝဵင်းပဵင်းလူင်ၶႃႈ တီႈသႅင်ႇၸိၼ်ႉၸႅင်ႇၸေႇ မိူဝ်ႈလဵဝ် ပိူၼ်ႈသုတ်းၶၢႆႉမႃးပိုတ်ႇၽုၺ်ႇယူႇတီႈႁိူၼ်း မႄႈထဝ်ႈၶီႈထူပ်ႇ ၽူးႁၢင်ဝၢၼ် ၵွင်းမႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး မိူဝ်ႈပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉမုင်ႈပွၵ်ႉ သၼ်ယွမ်သၢမ်ပူ သႅၼ်ႁႆးမႁႃထၢတ်ႈဢေႃႈ မိူဝ်ႈပုၵ်ႈၸေႃႇတီႈသၼ်ယွမ်သၢမ်ပူ တီႈႁိူၼ်းမႄႈထဝ်ႈသႅင်ဢေႃႈ။ ၼႂ်းဝဵင်းဝဵင်းႁႅင်းၶႃႈ တီႈသႅင်ႇၼွင်ႉၼၢင်းပေႇ သႅင်ႇဢိင်ၽိမ် သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပတထ သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး။ ၽွင်းယၢမ်း 4-5 လိူၼ်ၼႆႉ ပိူၼ်ႈသုတ်းၶၢႆႉၵႂႃႇယူႇထႅင်ႈၽၢႆႇၼိုင်ႈၶွင်သဵၼ်ႈတၢင်း ၵွပ်ႈပိူဝ်ႈပိူၼ်ႈတိုၵ်ႉလူင်းဢလၢင်း ႁဵတ်းႁိူၼ်းႁဵတ်းသႅင်ႇမႂ်ႇယူႇ။ ၵႂၢမ်းၺႃးၵေႃႈ တွင်ႈထၢမ်တီႈသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆးလႆႈ။ ပီႈၼွင်ႉဝဵင်းလမ်းပၢင်း မိူဝ်ႈၽုၵ်ႈတေလဵင်ႉၸဝ်ႈတီႈၸွင်ႇလီ မိူဝ်ႈၽုၵ်ႈတေဢဝ်ၶမ်းဝႆႉထႅင်ႈ 1 ၵျၢပ်ႈ ၸွင်ႇၶႅမ်ႉ ၶႅမ်ႉၼႃႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉဝဵင်းလမ်းပၢင်း ပၢတ်ႈၼႆႉ ပိူၼ်ႈလႆႈၼမ်ၸူမ်းၸွမ်းၶႃႈ။ ပိူၼ်ႈမေႃႁွမ်သိမ်းငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေးထုၵ်ႇမေႃပေႃး ၵႂၢမ်းပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်ၵေႃႈ ၸူမ်းၸွမ်းၶႃႈ။ ၶႅၼ်းတေႃႈလႆႈပဵၼ်ၸွင်ႇၽိူၵ်ႇထီးငမ်း မုင်ႈငမ်းပၼ် လုၵ်ႈလၢင်းလုၵ်ႈလၢၼ် ၼႃႈၵၢၼ်ၼႃႈႁိူၼ်း ၶိူဝ်းပေႃႈၶိူဝ်းမႄႈ ႁႂ်ႈယူႇၼႂ်းၵမ်ႇၽႃႇလေႃးၵ ႁႂ်ႈလီႁႂ်ႈၵျႃႉ မၢၵ်ႈမီးလီပဵၼ် ၵတ်းယဵၼ်သိူဝ်းသႃႇ တူဝ်းတွၼ်းၵၼ်ၵႂႃႇၼႃႈ။ ယႃႇပေလႆႈပေႉၵိၼ်ၵၼ် ယႃႇပေလႆႈသေၵေႉသေၼႄး သမ်ႇမုၵ်ႉတေႃႇၵၼ် ယႃႇပေလႆႈထုပ်ႉပေႃႉႁႅမ်ငႅၼ်းတေႃႇၵၼ်ၶႃႈ။ ၽူဝ်လႆႈၵိၼ် မေးၵေႃႈလႆႈၼုင်ႈ၊ ၽူဝ်လႆႈၼုင်ႈ မေးၵေႃႈလႆႈၵိၼ်။ ၼႆႉ တီႈလိၼ်တီႈယူႇ တီႈၵိၼ်တီႈသဝ်း ပၢၼ်ၵူၼ်းႁဝ်း ဝတ်ႉတသင်ႇသရႃႇ ပၼ်ႇၵႂႃႇပၼ်ႇမႃး ဝူတ်ႈၽႂ်ၵေႃႈၵၢမ်ႇမၼ်း ၶုၵ်းၶူၼ်ႉဝႆႉ ဝူၼ်ႉလႆႈတၢင်းတီႈလီ ႁဵတ်းလႆႈတၢင်းတီႈလီ လၢတ်ႈလႆႈၼၢင်း